ၵၢၼ်သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတွင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ႁူပ်ႉထူပ်းၵၼ်ဝၼ်းမိူဝ်ႈၼႆႉ ပဵၼ်ဝၼ်းလိူၼ် 10 မူၼ်း လၵ်းၼီႈပီတႆး 2115 ၼီႈ၊ ပီၶရိတ်ႉ 2021 လိူၼ်သႅပ်ႇထႅမ်ႇပႃႇ ဝၼ်းထီႉ 20 မိူဝ်ႈၼႆႉပဵၼ်ဝၼ်းၸၼ်ၼႆၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၶႃႈယိင်းသႅင်ၸိင်ႇၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းမူၶမ်းၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈသွင်ၵေႃႉပီႈၼွင်ႉလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းၵေႃႈ မီးၶၢဝ်ႇယူႇလၢႆလၢႆႁူဝ်ၶေႃႈၼႆၶႃႈဢေႃႈ။ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ် ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉၼႆၶႃႈ။ ပီႈၼွင်ႉၶဝ်ၶႃႈ ဢမ်ႇလႆႈႁူပ်ႉၵၼ် 2 ဝၼ်း ပဵၼ်ၸိူင်ႉႁိုဝ်ၵၼ်ၽွင်ႈၼႆၶႃႈၼေႃႈ။ ငဝ်းလၢႆးၼႂ်းပိုၼ်ႉတီႈၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တူင်ႉတၵ်ႉဢုပ်ႇဢူဝ်း လၢတ်ႈမႃးလႆႈယူႇၼႆၶႃႈၼေႃႈ။ ယၢမ်းၽွင်းတေႃႈလဵဝ် ဢၼ်တူင်ႉတၵ်ႉမႃးၵေႃႈ မီးယူႇတင်းၼမ်ၼႆၶႃႈဢေႃႈ။ ယူႇတၢင်းတၢင်ႉယၢၼ်းၸိူဝ်းၼႆႉၵေႃႈမီးၼႆၶႃႈ။ မႂ်ႇသုင်ၶႃႈ ယူႇတၢင်းဢင်းၵိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ပႄႇၵေႃႈ ယူႇတၢင်းမိူင်းၵွၵ်ႇၸိူဝ်းၼႆႉၼႆၶႃႈဢေႃႈ။ ပႄႇၵေႃႈ ယွၼ်းသူးႁႂ်ႈတႆးၸူးၽွမ်ႉၵၼ်ၼႆၶႃႈ။ ယူႇဝၢၼ်ႈႁၢတ်ႇ ႁပ်ႉထွမ်ႇၼႆၶႃႈ။ ယူႇမိူင်းၵိုင်ၼႆၶႃႈ။ ပႄႇၵေႃႈ လွၵ်ႉၸွၵ်ႇၽူၼ်မႃးၵူႈဝၼ်းၶႃႈၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၶဝ်ႈႁိုဝ်ၶဝ်ႈၽူၼ်လႄႈ ၽူၼ်ၵေႃႈတေတူၵ်းယူႇၵမ်ႈပႃႈၼမ်ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်လီမွင်ၸႂ်လွင်ႈယူႇ လွင်ႈၼိုင်ႈတႄႉၵေႃႈ မိူဝ်ႈၼႆႉဝၼ်းထီႉ 20 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းပၢႆႈၽေးႁဝ်းၶႃႈ ပဵၼ်ၽွင်းပၢႆႈၽေးမႃး သမ်ႉမႃးၺႃးၽေးထႅင်ႈၼႆၶႃႈၼေႃႈ။ လူတ်ႉထေႃႉဢၼ်တၢင်ႇၵူၼ်းပၢႆႈၽေးမႃးၵေႃႈ မႃးပိၼ်ႈသေ ႁဵတ်းႁႂ်ႈမီးၵူၼ်းလႆႈတၢင်းၸဵပ်းဝၢတ်ႇၼႆၶႃႈ။ ဢဝ်ၵူၼ်းဝၢၼ်ႈဢၼ်လႆႈပၢႆႈၽေးသိုၵ်းၽေးသိူဝ်မႃးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ။ ဢမ်ႇၶိုၼ်းမႃးၺႃးၽေးၵိုင်ႉၵၢင်ႉထႅင်ႈ ပဵၼ်ၵႂႃႇမိူဝ်ႈၼႆႉၼႆၶႃႈ။ ပဵၼ်သွင်တီႈၼႆၶႃႈ။ ဢေႃႈ ပိၼ်ႈသွင်တီႈၼႆၶႃႈၼေႃႈ။ ထေႃႉဢၼ်တၢင်ႇမႃးၼႆႉၼႆၶႃႈ။ ဢၼ်ၼႆႉၵေႃႈ ၵူၼ်းၸဵပ်းဝၢတ်ႇၼႆႉ မီးယူႇလၢႆလၢႆၵေႃႉၼႆၶႃႈ။ ဢေႃႈ ယၢမ်းတေႃႈလဵဝ်ၵေႃႈ တေဢဝ်ၵႂႃႇသူင်ႇယူတ်းယႃတူဝ်ယူႇတီႈ ႁူင်းယႃဝဵင်းမိူင်းၵိုင်ၼႆၶႃႈၼေႃႈ။ ဢၼ်ၼႆႉ ၵမ်းႁဝ်းၶႃႈၶိုၼ်းပႂ်ႉဢုပ်ႇဢူဝ်းၵၼ်ႁူဝ်ယွႆႈမၼ်းၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢၼ်ယူႇၼႂ်းပိုၼ်ႉတီႈ ႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇသင်သေၼႆၵေႃႈ ဢုပ်ႇဢူဝ်းမႃးလႆႈ မွၵ်ႇလၢတ်ႈမႃးလႆႈယူႇၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈယင်းမီးၶၢဝ်ႇငၢဝ်းၼႂ်းမိူင်းၼွၵ်ႈမိူင်းၶႃႈၼေႃႈ တေမႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃးၶႃႈၼေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်မီးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼႂ်းပိုၼ်ႉတီႈ မိူၼ်ၸိူင်ႉၼင်ႇ ၶၼ်ၵုၼ်ႇၵႃႉတၢင်းၶၢႆ လွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ႁူမ်ႈပႃးထႅင်ႈ လွင်ႈတူင်ႉၼိုင်လၢႆလၢႆလွင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၵုမ်းထိင်းႁႄႉၵင်ႈၸိူဝ်ႉမႅင်း ၶူဝ်ႇဝိတ်ႉ 19 ၸိူဝ်းၼႆႉၶႃႈဢေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ် တူင်ႉတၵ်ႉဢုပ်ႇဢူဝ်းၵၼ်မႃးလႆႈ ၼႂ်းတွၼ်ႈလၢႆးၵၢၼ် ထီႇဝီႇဢွၼ်ႇလၢႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈ ငဝ်းလၢႆးၶူဝ်ႇဝိတ်ႉ 19 ၼႆႉၵေႃႈ ၸူဝ်ႈၽွင်းၼႆႉၵေႃႈ တေလႆႈႁၼ်ဝႃႈ မိူင်းတႆးႁဝ်းၶႃႈ ပဵၼ်တီႈဢၼ်ၽႄႈလၢမ်းၼမ်လိူဝ်ပိူၼ်ႈ ပေႃးၵေႃႈ မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ ၸူဝ်ႈၽွင်းၼႂ်းဝူင်ႈဝၢင်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၽေးယူႇလွင်ႈၼိုင်ႈ ႁႂ်ႈလႆႈၾၢင်ႉၵၼ် ပေႃးၵေႃႈ မီးၶၢဝ်ႇငၢဝ်းၶိုပ်ႈၼႃႈ ၼႂ်းပိုၼ်ႉတီႈၸိူင်ႉႁိုဝ်ၼႆၵေႃႈ ဢုပ်ႇဢူဝ်းမွၵ်ႇလၢတ်ႈၵၼ်မႃးလႆႈယူႇၼႆၶႃႈ။ ဢေႃႈၶႃႈ မိူဝ်ႈၵႆႈၵေႃႈ မီးၸဝ်ႈၶူးႁဝ်းၶႃႈ ၸဝ်ႈၶူးသုၶမ်း လႃႈသဵဝ်ႈၶႃႈၼေႃႈ ၵေႃႈ ဢေႃႈၶႃႈ တူင်ႉတၵ်ႉမႃးဝႆႉယဝ်ႉၶႃႈဢေႃႈ။ မႂ်ႇသုင်ၼွင်ႉယိင်းတင်းသွင်ၼႆၶႃႈ။ မိူဝ်ႈၼႆႉ တီႈဝဵင်းလႃႈသဵဝ်ႈ တႄႇဢဝ်ၵၢင်ၼႂ်မႃးၼၼ်ႉ ၾႃႉၵၢမ်ႈထိုင်ယၢမ်းဝၢႆးဝၼ်း 3 မူင်းၶိုင်ႈၼႆၶႃႈဢေႃႈ။ ၾူၼ်တႄႇတူၵ်းမႃး မိူဝ်ႈယၢမ်းဝၢႆးဝၼ်းၼႆၶႃႈၼေႃႈ။ တေလႆႈဝႃႈ မိူဝ်ႈၼႆႉတင်းဝၼ်း ဢမ်ႇလႆႈႁၼ်လႅတ်ႇသေပွၵ်ႈၼၼ်ႉယဝ်ႉၼႆၶႃႈ။ ယူႇတီႈလႃႈသဵဝ်ႈသေ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ဢေႃႈၶႃႈ လုမ်းလႃးပၢႆးယူႇလီၽွင်ႈၶႃႈ ၸဝ်ႈႁဝ်းၶႃႈ။ ၽူၼ်ၵေႃႈတူၵ်းၼႆၶႃႈၼေႃႈ။ ဢေႃႈၶႃႈ။ ပေႃးၵေႃႈ လၢႆလွင်ႈလၢႆတၢင်းၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈမႃးတူၺ်းၶၢဝ်ႇႁဝ်းၶႃႈ ၼႂ်းတွၼ်ႈဝၼ်းမိူဝ်ႈၼႆႉ ဢွၼ်တၢင်းသုတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈၵူၼ်းပၢႆႈၽေးပၢင်တိုၵ်းၶႃႈ သမ်ႉၶိုၼ်းလႆႈထူပ်းၽေးၵိုင်ႉၵၢင်ႉ လူတ်ႉၵႃးပိၼ်ႈ လႄႈၵေႃႈ မၢတ်ႇၸဵပ်းႁၢဝ်ႈႁႅင်းတင်းၼမ်ယူႇမိူၼ်ၵၼ်ၼႆၶႃႈ။ ဢေႃႈ။ ဢေႃႈၶႃႈ။ မိူဝ်ႈၼႂ်းဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ပီ 2021 ဝၼ်းလိူၼ် 10 မူၼ်း ပီတႆး 2115 ၼီႈၼႆႉၶႃႈ ပေႃႈမႄႈၵူၼ်းမိူင်းဢၼ်ယူႇဝၢၼ်ႈၼွင်လႅဝ် ဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်းၼႆႉၶႃႈ ဢေႃႈ လႆႈပၢႆႈၽေးပၢင်တိုၵ်း ယွၼ်ႉပိူဝ်ႈတပ်ႉပွင်းၸူႉ ဢၼ်မီးၸုမ်းသိုၵ်း SSPP SSA ဢွၼ်ႁူဝ်ၼၼ်ႉၶႃႈ ပိုတ်းယိုဝ်းမၢၵ်ႇလူင် ၸွမ်းႁိမ်းႁွမ်းဝၢၼ်ႈ ၵႃႈပွင်ၵႃႈပဵၼ်လႄႈ ၽွင်းပီႈၼွင်ႉၵူၼ်းမိူင်း တိုၵ်ႉၶီႇလူတ်ႉၵႃး ပၢႆႈမႃးႁွတ်ႈထိုင်တီႈ ၼႃႈတၢင်းႁွင်ႇပၢင်ၵဵတ်ႇတူႉၼၼ်ႉၶႃႈ လူတ်ႉၵႃးတူႈၵရွင်း ၵိုင်ႉၵၢင်ႉပဵၼ်ၽေးပလၢတ်ႈ ပိၼ်ႈလူမ်ႉ ပိၼ်ႈၵႂႃႇပႅတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ မၢင်ၵေႃႉၵေႃႈ ႁူဝ်ၶဝ်ႇပေႃးႁၵ်းၼႆၶႃႈဢေႃႈ။ ၼႂ်းၵူၼ်းမၢတ်ႇၸဵပ်းၼၼ်ႉၶႃႈ ပဵၼ်ၸၢႆးၼိုင်ႈၵေႃႉ လႄႈ ယိင်းသွင်ၵေႃႉၼႆၶႃႈဢေႃႈ။ ဢၼ်ၼႆႉပဵၼ်တီႈၼိုင်ႈၼႆၶႃႈၼေႃႈ။ ၼႂ်းဝၼ်းလဵဝ်ၵၼ်ၼႆႉၵူၺ်းၶႃႈ မိူဝ်ႈၼႆႉၼႆႉၵူၺ်းၶႃႈ မိူဝ်ႈၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်း ၵၢင်ၼႂ်လႃႈလႃႈၼၼ်ႉၶႃႈၼေႃႈ ၶၢဝ်းၼႆႉထႅင်ႈပွၵ်ႈၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်း ဢၼ်လုၵ်ႉတီႈဝၢၼ်ႈၼွင်လႅဝ်ၶႃႈ တေႃႉတၢင်ႇၶူဝ်းလဵင်း လႄႈ ၵူၼ်းထဝ်ႈၵူၼ်းၵႄႇ ပၢႆႈၽေးပၢင်တိုၵ်းမႃးတီႈဝၢၼ်ႈသႃးတေႃးၼၼ်ႉၶႃႈ လႆႈပဵၼ်ၽေးၵိုင်ႉၵၢင်ႉ ထူဝ်ႈပိၼ်ႈ ဢၼ်ၼၼ်ႉလႆႈပဵၼ်ထေႃႈၼႆၶႃႈၼေႃႈ တီႈလွႆလၢဝ်းၼႆၶႃႈဢေႃႈ ၼႂ်းၸႄႈဝဵင်းမိူင်းၵိုင်မိူၼ်ၵၼ်ၶႃႈ။ ႁဵတ်းႁႂ်ႈမီးၵူၼ်းမၢတ်ႇၸဵပ်းႁၢဝ်ႈႁႅင်းယူႇသီႇၵေႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၼၢင်းယိင်းတင်းမူတ်းၼႆၶႃႈ မၢတ်ႇၸဵပ်းၸွမ်းၼႃႈတႃ ၵွၵ်းႁူဝ် ၶႅၼ် ပေႃးၸွတ်ႇၵႂႃႇသဵင်ႈၼႆၶႃႈဢေႃႈ။ ၵူၼ်းမၢတ်ႇၸဵပ်းသီႇၵေႃႉၼႆၶႃႈ ၵေႃႉၼိုင်ႈၵေႃႈတေမီးၸိုဝ်ႈဝႃႈ ပႃႈၼုမ်ႇ ဢႃႇယု 57 ပီၼႆၶႃႈ။ ပႄႉၵေႃႈ ပႃႈၸႅမ်ႇ ဢႃႇယု 52 ပီၼႆၶႃႈ။ ပႃႈလူႇ ဢႃႇယု 46 ပီၼႆၶႃႈၼေႃႈ။ တင်းသၢမ်ၵေႃႉၵေႃႈ ယူႇဝၢၼ်ႈပၢင်ၵွင်းမူး ဢိူင်ႇႁူဝ်ၶၢႆးၶႃႈ။ ပႄႉၵေႃႈ ယင်းမီးထႅင်ႈ ၼၢႆးမွၼ်ႇၼုၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းထဝ်ႈၶႃႈဢေႃႈ ဢႃႇယု 86 ပီၶႃႈ။ ၼႆႉၵေႃႈပဵၼ်ၵူၼ်းဝၢၼ်ႈလွႆ ဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင်မိူၼ်ၵၼ်ၼႆၶႃႈ။ ၼႆႉၵေႃႈပဵၼ်ဢၼ်ၸႂ်လီၸွမ်းၼႆၶႃႈၼေႃႈ လႆႈတၢင်းၸဵပ်းဝၢတ်ႇၵႂႃႇႁႅင်းတႄႉတႄႉၼႆၶႃႈဢေႃႈ။ ၵေႃႉၼိုင်ႈတႄႉၵေႃႈထိုင်တီႈ ဢၼ်ပဵၼ်တီႈဢွၼ်တၢင်းၼၼ်ႉၼႆၶႃႈၼေႃႈ ၼႃႈႁူဝ်ၶဝ်ႇ ပေႃးႁၵ်းၵႂႃႇၼႆၸိူဝ်းၼႆႉၼႆၶႃႈဢေႃႈ။ ပွင်ႇဝႃႈၼႂ်းဝၼ်းလဵဝ်ၼႆႉၵူၺ်းၶႃႈ ပေႃႈမႄႈၵူၼ်းမိူင်းဢၼ်လႆႈပၢႆႈၽေးမၢၵ်ႇလူင် ယွၼ်ႉၸုမ်း SSPP SSA ပွႆႇမၢၵ်ႇၸရိူဝ်ႈၸရႃႇ ႁႄႉၵေႃႈမီးၵူၼ်းမၢတ်ႇၸဵပ်းတင်းမူတ်းၼႆႉ ၸဵတ်းၵေႃႉၶႃႈဢေႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၵေႃႈ တေၶိုၼ်းသိုပ်ႇသူင်ႇ ၽူႈမၢတ်ႇၸဵပ်းၸိူဝ်းၼႆႉ ၵႂႃႇယူတ်းယႃတူဝ်တီႈႁူင်းယႃလူင်ဝဵင်းမိူင်းၵိုင် ဝႃႈၼႆၶႃႈ။ တႄႇၸဵမ်မိူဝ်ႈဝၼ်းထီႉ 14 လိူၼ်သႅပ်ႇထႅမ်ႇပႃႇ ပီ 2021 တေႃႇထိုင်ဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၶႃႈ သိုၵ်းတပ်ႉပွင်းၸုၶႃႈၼေႃႈ တိုၵ်ႉၶိုၼ်ႈလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS SSA ၼႂ်းဢိူင်ႇႁူဝ်ၶၢႆး ၸႄႈဝဵင်းမိူင်းၵိုင် ယူႇၵူႈဝၼ်းၶႃႈဢေႃႈ။ သဵင်ၵွင်ႈသဵင်မၢၵ်ႇၵေႃႈ ဢမ်ႇထၢတ်ႇဢမ်ႇဝၢႆးၶႃႈ။ ပေႃႈမႄႈၵူၼ်းမိူင်း တီႈယူႇၼႂ်းဢိူင်ႇႁူဝ်ၶၢႆးၵေႃႈ လႆႈပၢႆႈၽေးပၢင်တိုၵ်း ဢမ်ႇယွမ်းယဝ်ႉ 2000 ပၢႆၼႆၶႃႈ။ ယွၼ်ႉမၢၵ်ႇ ပွၵ်ႈမၢၵ်ႇဢၼ်ၽၢႆႇတၢင်းၶဝ်ၼၼ်ႉ ပိုတ်းယိုဝ်းမႃးၼႆၶႃႈၼေႃႈ၊ ၽၢႆႇတၢင်းတပ်ႉပွင်းၸုၶဝ် ပိုတ်းယိုဝ်းမႃးၶႃႈ။ ႁႄႉၵေႃႈ ႁဵတ်းႁႂ်ႈပဵၼ်ပၢင်တိုၵ်းၵၼ်ၼႆၶႃႈၼေႃႈ။ ႁႄႉၵေႃႈ ယင်းမီးလွင်ႈလွၵ်ႇငိုတ်ႈ ယိုဝ်းလွၵ်ႇငိုတ်ႈၵူၼ်းမိူင်းၸိူဝ်းၼႆႉပႃးယူႇၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈငဝ်းလၢႆးၼႂ်းပိုၼ်ႉတီႈ ပွတ်းမိူင်းတႆးပွတ်းႁွင်ႇၼႆၶႃႈ၊ ၵူၼ်းပၢႆႈၽေး ဢေႃႈ မိူင်းတႆးပွတ်းၸၢၼ်းၼႆၶႃႈ၊ ၶွင်ဝၢၼ်ႈဢိၼ်ႇၶႃႈ၊ ပွတ်းတၢင်းမိူင်းၵိုင်ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶဝ်လႆႈပၢႆႈၽေးသေဢမ်ႇၵႃး သမ်ႉပၢႆႈလႆႈၺႃးၽေးၵိုင်ႉၵၢင်ႉထႅင်ႈၶႃႈၼေႃႈ။ ဢေႃႈၶႃႈ ထႅင်ႈလွင်ႈၼိုင်ႈၵေႃႈ ၸွမ်းၼင်ႇႁဝ်းၶႃႈလႆႈႁပ်ႉႁူႉၵၼ် ပဵၼ်ၽွင်းၶၢဝ်းၾူၼ်ၶႃႈၼေႃႈ။ ဢေႃႈၶႃႈ ၼႂ်းၵႄႈၾူၼ်လူင်ၸိူင်ႉၼႆၼႆႉ သမ်ႉ သဵၼ်ႈတၢင်းသၢႆတၢင်းၵေႃႈ ဢမ်ႇၶႅမ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးၾူၼ်မႃးယႂ်ႇယႂ်ႇၼႆၵေႃႈ ဝႃႈမဵဝ်းၾူၼ်မႃးဢိတ်းဢွတ်းႁႄႉၵေႃႈ ႁဵတ်းႁႂ်ႈသဵၼ်ႈတၢင်းၵႂႃႇမႃးမိုၼ်းပလၢတ်ႈၸိူဝ်းၼႆႉၼႆၵေႃႈ ႁဝ်းၶႃႈၵူၼ်းႁေႃႈလူတ်ႉႁေႃႈၵႃးၵေႃႈ ထုၵ်ႇလီလႆႈၾၢင်ႉၵၼ်ယူႇၽွင်ႈၼႆၶႃႈၼေႃႈ။ ဢေႃႈၶႃႈ။ ပေႃးမိူဝ်ႈငဝ်းလၢႆးပၢႆႈၽေးပၢင်တိုၵ်းသိုၵ်းသိူဝ်တႄႉၵေႃႈ ဢမ်ႇတၢင်ႇဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆၸႂ်လၢႆၽၢႆႇ လၢႆမၢႆၸႂ်ၼၼ်ႉၶႃႈၼေႃႈ။ ဢေႃႈၶႃႈ ႁဵတ်းႁႂ်ႈမီးသတိၸိူဝ်းၼႆႉၵေႃႈ ပဵၼ်လႆႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်းလွင်ႈပီႈၼွင်ႉပၢႆႈၽေးၶဝ်ထႅင်ႈဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉတႄႉၵေႃႈ တေပဵၼ်လွင်ႈမိူဝ်ႈဝႃးၼႆၶႃႈ။ မိူဝ်ႈဝႃးၼႆႉၵေႃႈ ယွၼ်ႉပိူဝ်ႈၽၢႆႇသိုၵ်းတပ်ႉပွင်းၸုၶဝ် ပွႆႇမၢၵ်ႇပိုတ်းယိုဝ်းၼၼ်ႉၶႃႈၼေႃႈ၊ ပွႆႇမၢၵ်ႇပိုတ်းယိုဝ်းသေ သဵင်မၢၵ်ႇလူင်ၶႃႈဢေႃႈ။ တေလႆႈဝႃႈ ယိၼ်းႁၢဝ်ႈႁႅင်းၶႃႈၼေႃႈ။ တေႃႇထိုင်မိူဝ်ႈၼႆႉ မိူဝ်ႈဝႃးၵေႃႈ ပီႈၼွင်ႉပၢႆႈၽေးၶဝ် ၸိူဝ်းဢၼ်ယူႇတီႈၼႂ်းဢိူင်ႇႁူဝ်ၶၢႆး တီႈၵျွင်းၼွင်လႅဝ်ၼႆႉ လႆႈပၢႆႈၽေးထႅင်ႈပွၵ်ႈၼိုင်ႈၶႃႈၼေႃႈ။ ပၢႆႈၽေးပွၵ်ႈၼိုင်ႈ ၵႂႃႇယူႇတီႈၼွင်လႅဝ် သမ်ႉလႆႈၶိုၼ်းပၢႆႈၽေးၵႂႃႇထႅင်ႈတၢင်ႇတီႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ယင်းတိုၵ်ႉလႆႈပၢႆႈထႅင်ႈသေဢမ်ႇၵႃး သမ်ႉပၢႆႈလႆႈၺႃးၽေးၵိုင်ႉၵၢင်ႉၼႆၶႃႈ။ မိူဝ်ႈဝႃးၼႆႉၵေႃႈ ယွၼ်ႉပိူဝ်ႈလႆႈငိၼ်းသဵင်မၢၵ်ႇလူင်တူၵ်းတႅၵ်ႇ ၸမ်ႁိမ်းဝၢၼ်ႈၼွင်လႅဝ် ဢိူင်ႇႁူဝ်ၶၢႆးၶႃႈၼေႃႈ ၸႄႈဝဵင်းမိူင်းၵိုင် မိူင်းတႆးပွတ်းၸၢၼ်းၶႃႈ။ တီႈၼွင်လႅဝ်ၼႆႉၵေႃႈ မီးယူႇၵူၼ်းပၢႆႈၽေးႁဵင်ပၢႆၶႃႈၼေႃႈ။ တီႈၼႆႈၵေႃႈ ပီႈၼွင်ႉပၢႆႈၽေးၶဝ် လႆႈပၢႆႈၽေးသွၼ်ႉသွင်ထႅင်ႈၶႃႈဢေႃႈ။ ဢမ်ႇႁူႉတေပၢႆႈၽေးၵႂႃႇတၢင်းလႂ် ၵူၺ်းၵႃႈၵၢမ်ႇလီ မိူဝ်ႈဝႃးတႄႉၵေႃႈ ဢမ်ႇမီးၾူၼ်တူၵ်းမိူၼ်မိူဝ်ႈၼႆႉၶႃႈ။ မိူဝ်ႈဝႃးဝၼ်းထီႉ 19 လိူၼ်ထူၼ်ႈ 9 ၶႃႈၼေႃႈ ၼႂ်းဝၼ်းလိူၼ် 10 မႂ်ႇ 14 ၶမ်ႈၶႃႈ ယွၼ်ႉပိူဝ်ႈသိုၵ်းတပ်ႉပွင်းၸူႉ ဢၼ်မီးၸုမ်းသိုၵ်း SSPP/SSA ဢွၼ်ႁူဝ်ၼၼ်ႉ ယူႇတီႈၵႆသေယဝ်ႉၵေႃႈ ဢဝ်မၢၵ်ႇလူင်ပိုတ်းယိုဝ်းသႂ်ႇ ၸွမ်းႁိမ်းႁွမ်းဝၢၼ်ႈၶႃႈၼေႃႈ မိူၼ်ၸိူင်ႉၼင်ႇ လၢႆလၢႆဝၢၼ်ႈ တီႈၼႂ်းဢိူင်ႇႁူဝ်ၶၢႆးၼႆႉ တင်းဝၼ်းၼႆၶႃႈ။ မိူဝ်ႈဝႃးၼႆႉၵေႃႈ သဵင်မၢၵ်ႇလူင်တူၵ်းတႅၵ်ႇ ထိုင်ႁိမ်းၸမ်ဝၢၼ်ႈၼွင်လႅဝ် ဢၼ်မီးၵူၼ်းပၢႆႈၽေးၶဝ် ငိူင်ႉဝႄႈၽေးသိုၵ်းသေၵေႃႈ ၵႂႃႇသွၼ်ႈသဝ်းဝႆႉ မီးယူႇႁဵင်ပၢႆၼၼ်ႉၼႆၶႃႈ။ မိူဝ်ႈဝႃးၼႆႉၵေႃႈ မီးၵူၼ်းပၢႆႈၽေးၵေႃႉၼိုင်ႈၶႃႈၼေႃႈ လၢတ်ႈတီႈသိုဝ်ႇၶၢဝ်ႇဝႃႈ တႄႇယၢမ်းမွၵ်ႈၵၢင်ဝၼ်းတဵင်ႈၸိူဝ်းၼႆႉၼႆၶႃႈ ဢဝ်သဵင်မၢၵ်ႇလူင် ပေႃးယွၼ်ႈလူင်မႃးထပ်းၵၼ်လၢႆၵမ်းၼႆၶႃႈ။ မိူၼ်တူၵ်းတႅၵ်ႇႁိမ်းဝၢၼ်ႈၼွင်လႅဝ်ၶႃႈၼေႃႈ ဢၼ်ပီႈၼွင်ႉပၢႆႈၽေးၶဝ်ယူႇသဝ်းဝႆႉၼၼ်ႉၼႆၶႃႈ။ ဢဝ်ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉပၢႆႈၽေးၶဝ်ၵေႃႈ ၼႅတ်ႈဢွၼ်ၵၼ်ႁႅၼ်းၶူဝ်းသေၵေႃႈ ပၢႆႈၽေး ဢမ်ႇႁူႉတေၵႂႃႇတၢင်းလႂ်ၼႆၶႃႈဢေႃႈ။ ၵမ်ႈၽွင်ႈၵေႃႈ ႁေႃႈလူတ်ႉၵႃးဢွၵ်ႇၵႂႃႇၼွၵ်ႈဝၢၼ်ႈၶႃႈၼေႃႈ ၵႂႃႇၵိုတ်းဝႆႉပွတ်းတၢင်းသေၵေႃႈ ပေႃးသဵင်မၢၵ်ႇလူင်ယဵၼ်ၶိုၼ်းၼႆၵေႃႈ ၶိုၼ်းမႃးၸူးတီႈၵျွင်းၼွင်လႅဝ်ၶိုၼ်းၼႆၶႃႈ။ ယွၼ်ႉပိူဝ်ႈဝႃႈ တေၵႂႃႇတၢင်ႇတီႈၼႆၵေႃႈ သမ်ႉမီးလွင်ႈယၢပ်ႇၽိုတ်ႇ တီႈၵိၼ် တီႈယူႇတီႈၵိၼ်ၸိူဝ်းၼႆႉၼႆၶႃႈဢေႃႈ။ ဢမ်ႇၸၢင်ႈၵႂႃႇတၢင်ႇတီႈ မိူဝ်ႈဝႃးၼႆႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ယွၼ်ႉပိူဝ်ႈသဵင်မၢၵ်ႇလူင်ၼႆႉၵူၺ်းၼင်ႇၵဝ်ႇ ပီႈၼွင်ႉပၢႆႈၽေးၶဝ် ဢၼ်ၼႂ်းဢိူင်ႇႁူဝ်ၶၢႆးၼႆႉၶႃႈၼေႃႈ ၵေႃႈမီးယူႇလၢႆလၢႆဝၢၼ်ႈ မီးယူႇ 10 ဝၢၼ်ႈပၢႆၶႃႈၼေႃႈ ဢၼ်လႆႈပၢႆႈၽေးၼႆႉ ၼႆၵေႃႈ လႆႈပၢႆႈၽေးထႅင်ႈၶႃႈၼေႃႈ ထိုင်တီႈပေႃးလႆႈထူပ်းၽေးၵိုင်ႉၵၢင်ႉ မီးၵူၼ်းမၢတ်ႇၸဵပ်းၵႂႃႇၸိူင်ႉၼႆၼႆၶႃႈဢေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ပီႈၼွင်ႉပၢႆႈၽေးၶဝ် ဢၼ်ၼႂ်းဢိူင်ႇႁူဝ်ၶၢႆး ဢၼ်မီးဝႆႉတီႈမိူင်းၵိုင်ၼႆႉ ယင်းတိုၵ်ႉလူဝ်ႇတၢင်းၸွႆႈထႅမ်ယူႇၶႃႈ။ ယွၼ်ႉပိူဝ်ႈပၢင်တိုၵ်း တေလႆႈဝႃႈ ပၢင်တိုၵ်းႁိုဝ် ထႅင်ႈၽၢႆႇၼိုင်ႈၵေႃႈ ယွၼ်ႉပိူဝ်ႈမီးလွင်ႈယိုဝ်းမၢၵ်ႇလူင် ယိုဝ်းၶဝ်ႈသႂ်ႇၸွမ်းဝၢၼ်ႈၵူၼ်းၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပီႈၼွင်ႉပၢႆႈၽေးၶဝ်ၵေႃႈ ပႆႇၸၢင်ႈပွၵ်ႈမိူဝ်းႁိူၼ်းၶိုၼ်းၶႃႈ။ မီးယူႇတင်းမူတ်းၵေႃႈ 2000 ပၢႆၼႆၶႃႈၼေႃႈ။ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ၶူဝ်းၶွင်ၸႂ်ႉတိုဝ်းလၢႆလၢႆလွင်ႈ ႁူမ်ႈပၢတ်ႇထႅင်ႈ ၽႃႈယၢင် ၶိူင်ႈၵမ်ႉထႅမ် ၽၢႆႇပၢႆးယူႇလီၸိူဝ်းၼႆႉၵေႃႈ ယင်းတိုၵ်ႉလူဝ်ႇဝႆႉယူႇတင်းၼမ်ၶႃႈ။ မိူဝ်ႈၼႆႉၵေႃႈ သမ်ႉၶိုၼ်းၺႃးၽေးၵိုင်ႉၵၢင်ႉထႅင်ႈၶႃႈၼေႃႈ။ တႃႇတေယူတ်းယႃတူဝ်ၸိူဝ်းၼႆႉၵေႃႈ ယင်းတိုၵ်ႉလူဝ်ႇ တေလႆႈဝႃႈ လူဝ်ႇငိုၼ်းထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈၸွႆႈထႅမ်ၼႆၵေႃႈ ၵပ်းသိုပ်ႇၸွႆႈထႅမ်လႆႈယူႇၶႃႈ။ ပီႈၼွင်ႉၶဝ် ၸိူဝ်းမီးၼႂ်းမိူင်းႁဝ်းၶႃႈ တၢင်းမိူင်းတႆးတႄႉၵေႃႈ တေၸွႆႈထႅမ်ၵၼ်ငၢႆႈယူႇၶႃႈၼေႃႈ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢၼ်ယူႇတၢင်းမိူင်းထႆး ၶႂ်ႈၸွႆႈထႅမ် ပီႈၼွင်ႉပၢႆႈၽေး တီႈၼႂ်းဢိူင်ႇႁူဝ်ၶၢႆး ၼႂ်းမိူင်းၵိုင် ပေႃးၼႆၸိုင်ၼႆၶႃႈဢေႃႈ ပီႈၼွင်ႉၶဝ် ၵပ်းသိုပ်ႇတွင်ႈထၢမ် ႁူမ်ႈလူႇတၢၼ်းၸွမ်းလႆႈတီႈ ၸုမ်းႁူမ်ႈမဵတ်ႉတႃႇ ၸဝ်ႈသင်ႇၶႃႇတႆးၶႃႈၼေႃႈ။ ဢၼ်ၼႆႉ ပီႈၼွင်ႉၶဝ် ၸိူဝ်းယူႇတၢင်းမိူင်းထႆးတႄႉ ၵပ်းသိုပ်ႇလႆႈတီႈ ၸုမ်းၸဝ်ႈသင်ႇၶႃႇ ဢၼ်ပဵၼ် ၸုမ်းႁူမ်ႈမဵတ်ႉတႃႇ ၸဝ်ႈသင်ႇၶႃႇထႆး ၸဝ်ႈသင်ႇၶႃႇတႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်မီးတီႈမိူင်းထႆးၼၼ်ႉၶႃႈဢေႃႈ။ ၵပ်းသိုပ်ႇလႆႈတီႈ မၢႆၾူၼ်းထႆးၶႃႈ 0814139567 ၼႆၶႃႈ။ ဢၼ်ၼႆႉၵေႃႈ ပဵၼ်မၢႆၾူၼ်းလုၵ်ႈၼိုင်ႈၶႃႈၼေႃႈ။ ထႅင်ႈလုၵ်ႈၼိုင်ႈ သမ်ႉတေပဵၼ်မၢႆၾူၼ်းထႆး 0618474556 ၶႃႈ။ 0947399146 ၼႆၶႃႈၼေႃႈ။ ထႅင်ႈလုၵ်ႈၼိုင်ႈ သမ်ႉတေပဵၼ် 0946170834 ၼႆၶႃႈဢေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ယူႇတၢင်းမိူင်းထႆး ၶႂ်ႈၸွႆႈထႅမ် ပီႈၼွင်ႉပၢႆႈၽေးၶဝ် ဢမ်ႇဝႃႈတီႈမိူင်းၵိုင်ၵူၺ်းၶႃႈၼေႃႈ။ ဢေႃႈၶႃႈ ၶႂ်ႈၸွႆႈထႅမ် မိူၼ်ၸိူင်ႉၼင်ႇ တၢင်းၵျွၵ်ႉမႄးၸိူဝ်းၼႆႉၼႆႉ လၢႆလၢႆတီႈၶႃႈၼေႃႈ။ ၶႂ်ႈၸွႆႈထႅမ်ၼႆၵေႃႈ ၵပ်းသိုပ်ႇတွင်ႈထၢမ်လႆႈတီႈ ၸုမ်းႁူမ်ႈမဵတ်ႉတႃႇ ၸဝ်ႈသင်ႇၶႃႇတႆး လႆႈယူႇၼႆၶႃႈဢေႃႈ။ ၸိူဝ်းဢၼ်ယူႇတၢင်းမိူင်းထႆးၼႆႉ ယွၼ်ႉပိူဝ်ႈဝႃႈ တေႃႇထိုင်မိူဝ်ႈၼႆႉၼႆၵေႃႈ ပီႈၼွင်ႉပၢႆႈၽေးၶဝ် မွၵ်ႈ 2000 ပၢႆၼႆႉၶႃႈၼေႃႈ ဢမ်ႇပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ပၢႆႈၽေးၵမ်းၼိုင်ႈယဝ်ႉ လႆႈၶိုၼ်းပၢႆႈၽေးထႅင်ႈ ပဵၼ်ပွၵ်ႈၵမ်းသွင် သွၼ်ႉသွင် ၸိူင်ႉၼႆဝႆႉၼႆၶႃႈ တေႃႇထိုင်မိူဝ်ႈၼႆႉၶႃႈဢေႃႈ။ ဢေႃႈၶႃႈ ၼႂ်းၵႄႈၵၢင် ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းယူႇၸိူင်ႉၼႆၼႆႉၶႃႈ ပီႈၼွင်ႉၶဝ် တေလႆႈဝႃႈ ၼပ်ႉႁူဝ်ႁဵင်ၶႃႈၼေႃႈ ဢၼ်လႆႈပၢႆႈၽေးၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၸွႆႈထႅမ်ၵၼ်ၸွမ်းၼင်ႇပွင်ပဵၼ်လႆႈၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈၵႆႈလၢတ်ႈမႃးဝႃႈ တီႈၵျွၵ်ႉမႄးၼႆၶႃႈၼေႃႈ။ မိူဝ်ႈၼႆႉၶႃႈ တီႈတၢင်းၵျွၵ်ႉမႄးၼႆၶႃႈၼေႃႈ ဢၼ်ၼႆႉၵေႃႈ ၼမ်ႉလႆထူမ်ႈယူႇလၢႆလၢႆပိုၼ်ႉတီႈၼႆၶႃႈဢေႃႈ။ ဢွင်ႈတီႈပိုၼ်ႉတီႈတႅမ်ႇၸိူဝ်းၼၼ်ႉၼႆၶႃႈၼေႃႈ။ တႄႇၾူၼ်ၼႆႉ တေတူၵ်းမႃးမိူဝ်ႈဝႃး ဝၼ်းထီႉ 19 ၼႆၶႃႈၼေႃႈ။ ယၢမ်းၵၢင်ၶမ်ႈၼႆၶႃႈ ၾူၼ်တူၵ်းႁႅင်းၼႃႇၼႆၶႃႈဢေႃႈ။ တေႃႇထိုင်မိူဝ်ႈၼႆႉ ဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ပီ 2021 ယၢမ်းၵၢင်ၼႂ်ၼႆၶႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၼမ်ႉထူမ်ႈ တီႈတၢင်းၵျွၵ်ႉမႄးၼႆႉ လၢႆလၢႆပိုၼ်ႉတီႈယူႇၼႆၶႃႈဢေႃႈ။ ပီႈၼွင်ႉၶဝ်ၵေႃႈ တေလႆႈႁၼ်ၼႂ်းၶႅပ်းႁၢင်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ။ လူဝ်ႇ တေလႆႈဝႃႈ ၼမ်တႄႉတႄႉၼႆၶႃႈဢေႃႈ။ လွင်ႈလူႉသုမ်းတႄႉၵေႃႈ ႁဝ်းၶႃႈပႆႇလႆႈႁပ်ႉႁူႉၸွမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးပီႈၼွင်ႉၶဝ် ႁပ်ႉပၼ်ႁႅင်းလႄႈ ႁပ်ႉႁူႉယူႇၼႆၵေႃႈ ဢုပ်ႇဢူဝ်းမွၵ်ႇလၢတ်ႈမႃးလႆႈယူႇၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝၼိုင်ႈမဵဝ်းၵွၼ်ႇၼႆၶႃႈၼေႃႈ ဢၼ်ပဵၼ်တီႈတၢင်းၵျွၵ်ႉမႄးၼႆႉၼႆၶႃႈ။ ဢေႃႈၶႃႈ ၵေႃႈတေမီးယူႇလၢႆလၢႆပွၵ်ႉၼႆၶႃႈၼေႃႈ ဢၼ်ၼမ်ႉထူမ်ႈၵႂႃႇပွၵ်ႈၵမ်းၼႆႉ တီႈတၢင်းၵျွၵ်ႉမႄး မိူင်းတႆးပွတ်းႁွင်ႇၼႆၶႃႈ။ မၢင်တီႈၸွမ်းၼင်ႇၼႂ်းၶႅပ်းႁၢင်ႈၼႆႉ ပေႃးလႆႈပဵင်းႁူဝ်ၶဝ်ႇယဝ်ႉၶႃႈၼေႃႈ။ ဢေႃႈၶႃႈ ၼမ်ႉထူမ်ႈပွၵ်ႈၵမ်းၼႆႉၶႃႈ။ ၼႆႉၵေႃႈ ႁႂ်ႈလႆႈလုမ်းလႃးပၢႆးယူႇလီၵၼ် ၽွင်ႈပႃးထႅင်ႈ ယွၼ်ႉပိူဝ်ႈပဵၼ်ၶၢဝ်းႁိုဝ်ၶၢဝ်းၾူၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ထုၵ်ႇလီႁႄႉၵင်ႈၸိူင်ႉႁိုဝ်ဝႆႉၼႆၵေႃႈ ႁၢင်ႈႁႅၼ်း ႁၢင်ႈႁႅၼ်းဝႆႉ ဢေႃႈၶႃႈ တေလီယူႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ လွင်ႈယႂ်ႇၵေႃႈ မိူၼ်ၸိူင်ႉဝႃႈ ပေႃးဝႃႈၵႂႃႇတၢင်းၼွၵ်ႈ ႁေႃႈလူတ်ႉႁေႃႈၵႃး လူတ်ႉၶိူင်ႈၸိူဝ်းၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ ထုၵ်ႇလီလႆႈၾၢင်ႉၵၼ်ႁႅင်းႁႅင်းၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ မီးပီႈၼွင်ႉၶႃႈ တူင်ႉတၵ်ႉမႃးယူႇတင်းၼမ်ၼႆၶႃႈၼေႃႈ ပႆႇၵေႃႈ ပၼ်တၢင်းႁၼ်ထိုင်မႃးၸိူဝ်းၼႆႉၼႆၶႃႈဢေႃႈ။ ယူႇတၢင်းမိူင်းၶၢင် မြစ်ကြီးနား ပႂ်ႉႁပ်ႉထွမ်ႇယူႇၼႆၶႃႈ။ ပၢင်တိုၵ်းတႆးလႄႈ ၸုမ်းဢူၺ်းလီ တေၵိုတ်းၵၼ်မိူဝ်ႈလႂ်ၶႃႈၼေႃႈ ၼႆဝႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ပေႃးမႃး ၵဵဝ်ႇၵပ်းလူၺ်ႈလွင်ႈပၼ်ႁႃၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်ယူႇၸိူဝ်းၼႆႉၶႃႈၼေႃႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးၵေႃႈ လႆႈဢွၵ်ႇၶေႃႈပိုၼ်ၽၢဝ်ႇဝႆႉယဝ်ႉမိူၼ်ၵၼ်ၶႃႈ ဝႃႈ ထုၵ်ႇလီဢဝ်လၢႆးၵႄႈၶႆ ဢူဝ်းၵၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ။ တႃႇတေၵႄႈလိတ်ႈပၼ်ႁႃၵၢၼ်မိူင်းၸိူဝ်းၼႆႉၼႆၶႃႈဢေႃႈ။ ႁၼ်တေႃႇမိူဝ်ႈလဵဝ်ၶႃႈၼေႃႈ ယူႇတီႈၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆးတႄႉၵေႃႈ ယင်းတိုၵ်ႉပဵၼ်ၽၢႆႇႁပ်ႉတိုၵ်းၵူၺ်းၶႃႈၼေႃႈ။ ဢေႃႈၶႃႈ မီးပီႈၼွင်ႉၶဝ် တူင်ႉတၵ်ႉမႃးဝႆႉတင်းၼမ်ယူႇမိူၼ်ၵၼ်ၶႃႈၼေႃႈ။ တူင်ႉတၵ်ႉမႃးလႆႈတေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈၶႃႈဢေႃႈ။ ၵမ်းၼႆႉႁဝ်းၶႃႈ ၶိုၼ်းၵႂႃႇတူၺ်းၶၢဝ်ႇငၢဝ်းႁဝ်းၶႃႈ ထႅင်ႈဢၼ်ၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၽွင်းၵၢပ်ႈပၢၼ်ဝၢၼ်ႈမိူင်းႁဝ်းၶႃႈ သုၵ်ႉယုင်ႈ ဢမ်ႇၼိမ်သဝ်းယူႇၸိူင်ႉၼႆၼႆႉၶႃႈၼေႃႈ။ လွင်ႈႁူမ်ႇလူမ်ႈၵူၼ်းမိူင်းႁဝ်းၶႃႈၵေႃႈ တေလႆႈဝႃႈ လူတ်းယွမ်းဢေႇႁႅင်းမႃးတႄႉတႄႉၶႃႈ။ ဢၼ်ၼႆႉၵေႃႈ လႆႈပဵၼ်ၵႂႃႇတီႈမိူင်းပၼ်ႇၶႃႈဢေႃႈ။ မီးၵူၼ်းမိူင်းပၼ်ႇၵေႃႉၼိုင်ႈ ပဵၼ်ၼၢင်းယိင်းၶႃႈၼေႃႈ ထုၵ်ႇၺႃးၵူၼ်းၸူၼ် ဢဝ်ၽႃႉၽၼ်းသေၵေႃႈ ၸူၼ်ဢဝ်လူတ်ႉၶိူင်ႈၵႂႃႇလမ်းၼိုင်ႈ ဝႃႈၼႆၶႃႈ။ ၵူၼ်းဝၢၼ်ႈမိူင်းပၢႆးၶႃႈၼေႃႈ ဢၼ်ယူႇတီႈဢိူင်ႇၼမ်ႉတိုင်း ၸႄႈဝဵင်းမိူင်းပၼ်ႇ မိူင်းတႆးပွတ်းၸၢၼ်း ၵေႃႉၼိုင်ႈၶႃႈ ထုၵ်ႇၺႃးၵူၼ်းၸူၼ် ဢဝ်ၽႃႉၽၼ်း ၸူၼ်ဢဝ်လူတ်ႉၶိူင်ႈၵႂႃႇၼႆၶႃႈဢေႃႈ။ ဢၼ်ၺႃးၸူၼ်ၼႆႉတႄႉၵေႃႈ ပဵၼ်တီႈႁိမ်းၸဝ်ႈမိူင်း ၵုင်းလိၼ်း ပုင်းၶႄႇၼႆၶႃႈ။ တေလႆႈဝႃႈ ထုၵ်ႇၸူၼ်ဢဝ်ၵႂႃႇ ၽွင်းၵၢင်ဝၼ်းတဵင်ႈ ၽွင်းၵၢင်ဝၼ်းသႅၵ်ႇသႅၵ်ႇ ၸိူင်ႉၼႆၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 9 ပူၼ်ႉမႃးၼႆႉၶႃႈဢေႃႈ ၼႂ်းဝၼ်းလိူၼ် 10 မႂ်ႇ 13 ၶမ်ႈ ယၢမ်းၵၢင်ၼႂ် 7 မူင်းၼၼ်ႉၶႃႈ ၼၢင်းဝႅင်းၼႆၶႃႈၼေႃႈ ဢၼ်ပဵၼ်ၵူၼ်းဝၢၼ်ႈမိူင်းပၢႆး ဢိူင်ႇၼမ်ႉတိုင်း ၸႄႈဝဵင်းမိူင်းပၼ်ႇၶႃႈ ထုၵ်ႇၺႃးၵူၼ်းၸူၼ်ၵႂႃႇ ထုၵ်ႇၺႃးၵူၼ်းၸူၼ်သွင်ၵေႃႉၼႆၶႃႈၼေႃႈ။ သွင်ၵေႃႉၵူၼ်းၸူၼ်ၼႆႉ ပဵၼ်ၽူႈၸၢႆးၼႆၶႃႈ ဢဝ်ၽႃႉၽၼ်းသေၵေႃႈ ၸူၼ်ဢဝ်လူတ်ႉၶိူင်ႈ တီႈႁိမ်းၸဝ်ႈမိူင်း ၵုင်းလိၼ်း ပုင်းၶႄႇ ၽွင်းမၼ်းၼၢင်းၶီႇလူတ်ႉၶိူင်ႈသေ ဢၢင်ႈၵႂႃႇႁႃၼေႃႇ တီႈၼႂ်းထိူၼ်ႇၼႆၶႃႈဢေႃႈ။ ၸွမ်းၼင်ႇတူဝ် မီးၼၢင်းဝႅင်းၶႃႈၼေႃႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉၼၼ်ႉတႄႉၵေႃႈ ၵိုတ်းလူတ်ႉၶိူင်ႈဝႆႉႁိမ်းၸဝ်ႈမိူင်းသေၵေႃႈ ၵႂႃႇႁႃၼေႃႇၼႂ်းထိူၼ်ႇၼႆၶႃႈ။ ၽိူဝ်ႇဝႃႈဢွၵ်ႇမႃးၵေႃႈ သမ်ႉမႃးႁူပ်ႉႁၼ်ၺႃး ၵူၼ်းၸူၼ်သွင်ၵေႃႉၶႃႈၼေႃႈ။ ဢေႃႈၶႃႈ။ ၸူၼ်ဢဝ်လူတ်ႉၶိူင်ႈသေၵေႃႈ ၵူၼ်းၸူၼ်သမ်ႉႁၼ်မၼ်းၼၢင်းလႄႈ ဢဝ်ၽႃႉၽၼ်းၼႆၶႃႈ ဢဝ်ၽႃႉၽၼ်းသႂ်ႇၸိူင်ႉၼၼ်ၼႆၶႃႈဢေႃႈ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄတီႈသိုဝ်ႇၶၢဝ်ႇႁဝ်းၶႃႈတႄႉၶႃႈၼေႃႈ ၸွမ်းၼင်ႇလႆႈႁပ်ႉႁူႉၼၼ်ႉၼႆၶႃႈ ၼၢင်းဝႅင်းၼႆႉ ထုၵ်ႇၺႃးၵူၼ်းၸူၼ် ဢဝ်ၽႃႉၽၼ်းသႂ်ႇတီႈၵွၵ်းႁူဝ် ၵွင်းလင်ၼႆၶႃႈ ယဝ်ႉၵေႃႈတီႈၶႅၼ် ဢၼ်ထုၵ်ႇၽႃႉၽၼ်းၼႆႉ မီးယူႇသၢမ်တီႈၶႃႈၼေႃႈ ၵွင်းလင် ၵွၵ်းႁူဝ်လႄႈတီႈၶႅၼ်ၼႆၶႃႈ လႆႈမၢတ်ႇၸဵပ်းႁၢဝ်ႈႁႅင်းၶႃႈဢေႃႈ။ ၼၢင်းဝႅင်းၵေႃႈ ၽိူဝ်ႇဝႃႈထုၵ်ႇၽႃႉၽၼ်းယဝ်ႉၼႆၵေႃႈ ႁဵတ်းၵဵင်ႈတၢႆၼၼ်ႉၶႃႈၼေႃႈ။ ၵူၼ်းၸူၼ်သွင်ၵေႃႉၼၼ်ႉၵေႃႈ ထၢင်ႇဝႃႈမၼ်းၼၢင်းလူႉသဵင်ႈတၢႆယဝ်ႉၼႆလႄႈ ၶဝ်ၸင်ႇလၢၵ်ႈဢဝ်တူဝ်မၼ်းၼၢင်းၵႂႃႇပႅတ်ႈဝႆႉတီႈၵွင်ယူႇယၵ်ႉၼႆၶႃႈ။ သေၵေႃႈ လၵ်ႉဢဝ်လူတ်ႉၶိူင်ႈၶီႇလႅၼ်ႈပၢႆႈၵႂႃႇၼႆၶႃႈ။ ဝၢႆးသေၼၼ်ႉ ၼၢင်းဝႅင်းၵေႃႉဢၼ်ထုၵ်ႇဢဝ်ၽႃႉၽၼ်းၼႆႉၶႃႈၼေႃႈ ၸင်ႇယွၼ်ႉပိူဝ်ႈဝႃႈ လႆႈတၢင်းမၢတ်ႇၸဵပ်းဝႆႉၼၼ်ႉၶႃႈၼေႃႈ ၵၢၼ်မိူဝ်းၸူးတီႈၸၢႆးမူးလိင်ႇ ဝၢၼ်ႈမႆႉၼိဝ်ႉ သေၵေႃႈ ၸၢႆးမူးလိင်ႇ ဢၼ်ယူႇတီႈဝၢၼ်ႈမႆႉၼိဝ်ႉၼႆႉ ႁူမ်ႈပႃးထႅင်ႈ ၵူၼ်းဝၢၼ်ႈမႆႉၼိဝ်ႉၶဝ်ၶႃႈၼေႃႈ ၸင်ႇဢဝ်တူဝ်မၼ်းၼၢင်း သူင်ႇၵႂႃႇယူတ်းယႃတူဝ်တီႈမိူင်းပၼ်ႇ ဝႃႈၼႆၶႃႈ။ ၵူၼ်းၸူၼ်သွင်ၵေႃႉၼၼ်ႉၶႃႈၼေႃႈ ၸူၼ်ဢဝ်လူတ်ႉၶိူင်ႈမၼ်းၼၢင်းၵႂႃႇသေၵေႃႈ ၶီႇလႅၼ်ႈပၢႆႈၵႂႃႇ ၵူၺ်းၵႃႈဝႃႈ တေလႆႈဝႃႈ ၵၢမ်ႇႁၢႆႉၶႃႈႁိုဝ်ၶႃႈၼေႃႈ။ ဢေႃႈၶႃႈ။ ၽိူဝ်ႇဝႃႈ ၶီႇလူတ်ႉၶိူင်ႈလႅၼ်ႈပၢႆႈၵႂႃႇယဝ်ႉသမ်ႉ မၢၵ်ႇလူတ်ႉသမ်ႉပွင်ႇၼႆၶႃႈ ၸင်ႇဢဝ်လူတ်ႉၶိူင်ႈ ဢၼ်ၸူၼ်ဢဝ်ၵႂႃႇတီႈၼၢင်းဝႅင်းၼၼ်ႉ မူၵ်းသိူင်ႇဝႆႉတီႈၽၢႆႇလင်ၸဝ်ႈမိူင်းသူပ်းႁူၺ်ႈ ၼိူဝ်သဵၼ်ႈတၢင်းမိူင်းပၼ်ႇလၢင်းၶိူဝ်းၼႆၶႃႈ။ သေၵေႃႈ ၵူၼ်းၸူၼ်သွင်ၵေႃႉၼၼ်ႉၵေႃႈ ပႆလူင်းၵႂႃႇၸွမ်းသဵၼ်ႈတၢင်းလူင် မုင်ႈၼႃႈၵႂႃႇဝဵင်းလၢင်းၶိူဝ်းၼႆၶႃႈ။ ယွၼ်ႉပိူဝ်ႈၼၼ် ပလိၵ်ႈမၢၼ်ႈလၢင်းၶိူဝ်းၵေႃႈ ပႂ်ႉၵူတ်ႇထတ်းၸႅတ်ႈထၢမ် တီႈၸွမ်းတၢင်းသေၵေႃႈ ၸင်ႇတီႉၺွပ်းလႆႈ တီႈႁူၺ်ႈႁႃႉ ၼႂ်းၵႄႈၵၢင်လၢင်းၶိူဝ်းလႄႈ မိူင်းပၼ်ႇၼႆၶႃႈ။ မိူဝ်ႈလဵဝ်ၵေႃႈ ၵူၼ်းၸူၼ်သွင်ၵေႃႉၼႆႉၶႃႈၼေႃႈ ဢေႃႈၶႃႈ ထုၵ်ႇပလိၵ်ႈမၢၼ်ႈတီႉၺွပ်းၵႂႃႇလႆႈယဝ်ႉၼႆၶႃႈဢေႃႈ။ ၵူၼ်းၸူၼ် ဢၼ်ၸူၼ်ဢဝ်လူတ်ႉၶိူင်ႈၼၢင်းဝႅင်းၼႆႉၶႃႈ ပဵၼ်ၽူႈၸၢႆးသွင်ၵေႃႉ ပဵၼ်ၸၢဝ်းၶိူဝ်းမၢၼ်ႈၼႆၶႃႈ။ ၸိုဝ်ႈႁွင်ႉဝႃႈ ၼႅင်ဝိၼ်း ဢႃႇယု 38 ပီၼႆၶႃႈ။ ထႅင်ႈၵေႃႉၼိုင်ႈ ယူႇ ၼႅင်ဝိၼ်းၼႆၶႃႈၼေႃႈ ယူႇတီႈပွၵ်ႉမဵဝ်းမႃႉ ဝဵင်းမိူင်းတူၼ်ၼႆၶႃႈ ပဵၼ်ၸၢဝ်းၶိူဝ်းမၢၼ်ႈ။ ထႅင်ႈၵေႃႉၼိုင်ႈသမ်ႉ ၸိုဝ်ႈႁွင်ႉဝႃႈ ၸေႃႇမူဝ်းၸေႃႇ ဢမ်ႇၼၼ်ၵေႃႈ ၽူဝ်းၸေႃႇၼႆၶႃႈ ဢႃႇယု 43 ပီၼႆၶႃႈ ပဵၼ်ၵူၼ်းယူႇတီႈပွၵ်ႉယေႇဢေးၵုၼ်း ဝဵင်းလူင်တူၼ်ႈတီးၼႆၶႃႈ။ ဢေႃႈ တင်းသွင်ၵေႃႉ ဢၼ်မႃးၸူၼ်ဢဝ်လူတ်ႉၶိူင်ႈၼႆႉ ပေႃးမႃးတူၺ်းၵေႃႈ ဢမ်ႇၸႂ်ႈၵူၼ်းၼႂ်းပိုၼ်ႉတီႈၶႃႈၼေႃႈ။ ပဵၼ်ၵေႃႉၼိုင်ႈသမ်ႉယူႇတီႈမိူင်းတူၼ် ၵေႃႉၼိုင်ႈသမ်ႉယူႇတီႈတူၼ်ႈတီး သမ်ႉမႃးၸူၼ်လူတ်ႉၶိူင်ႈတီႈမိူင်းပၼ်ႇ ဝႃႈၼႆၶႃႈ။ ၼႅင်ဝိၼ်းလႄႈ ၸေႃႇမူဝ်းၸေႃႇ သွင်ၵေႃႉၼႆႉၶႃႈၼေႃႈ ဢဝ်ၽႃႉၽၼ်းၼၢင်းဝႅင်းသေ ၸူၼ်ဢဝ်လူတ်ႉၶိူင်ႈၼႆႉ ယၢမ်းၽွင်းတေႃႈလဵဝ် ပလိၵ်ႈမၢၼ်ႈ ဢဝ်တူဝ်ၶဝ်သွင်ၵေႃႉ ၵုမ်းၶင်ဝႆႉတီႈ ႁူင်းပလိၵ်ႈမၢၼ်ႈ ဝဵင်းမိူင်းပၼ်ႇဝႆႉယဝ်ႉ ဝႃႈၼႆၶႃႈ။ ဝၢႆးသေ တပ်ႉသိုၵ်းမၢၼ်ႈ ယိုတ်းဢမ်းၼၢတ်ႈၸိုင်ႈမိူင်း တီႈလူင်ပွင်ၸိုင်ႈၵူၼ်းမိူင်း လူၺ်ႈဢမ်ႇတြႃးယဝ်ႉၼႆႉၶႃႈၼေႃႈ ဝၢႆးသိုၵ်းယိုတ်းဢမ်းၼၢတ်ႈၼႆႉ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးၵူႈဝၼ်းၶႃႈ။ တီႈၼႂ်းမိူင်းတႆးၼႆႉၵေႃႈ ၽူႈလၵ်ႉၸတ်းၶုတ်း ၵူၼ်းလၵ်ႉၵူၼ်းၸူၼ် လႄႈ လၢႆလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဢေႃႈၶႃႈ ၵူၼ်းသူႇသမ်းၵိၼ်ယႃႈမဝ်းၵမ် ၸိူဝ်းၼႆႉၵေႃႈ ၼမ်ၶိုၼ်ႈမႃးယူႇၵူႈဝၼ်းၶႃႈ။ ဢၼ်ထုၵ်ႇၺႃးၸတ်းၶုတ်းၸူၼ်ဢဝ် ၵမ်ႈပႃႈၼမ်ၼႆႉၵေႃႈ ပေႃးဝႃႈမႃးတူၺ်းၶႃႈၼေႃႈ ၸွမ်းၼင်ႇ ဢၼ်လႆႈႁပ်ႉႁူႉၶၢဝ်ႇငၢဝ်းမႃးၸိူဝ်းၼႆႉ ဢမ်ႇဝႃႈမိူင်းတႆးပွတ်းႁွင်ႇပွတ်းၸၢၼ်းၶႃႈၼေႃႈ ၵမ်ႈပႃႈၼမ်သမ်ႉတေပဵၼ်ၼၢင်းယိင်း ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ထုၵ်ႇလီလႆႈၾၢင်ႉၵၼ်တႄႉတႄႉၼႆၶႃႈၼေႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ သင်ၸိူဝ်ႉဝႃႈ ဢွၵ်ႇႁိူၼ်းဢွၵ်ႇယေး တေၵႂႃႇတၢင်းၼွၵ်ႈၸိူဝ်းၼႆႉၼႆၵေႃႈ ၵႂႃႇၸွမ်းၵၼ်သွင်ၵေႃႉ တေဢီးသုတ်းမၼ်းၼႆၶႃႈၼေႃႈ။ ဢေႃႈၶႃႈ ယၢမ်းတေႃႈလဵဝ်ၼႆႉ မၼ်းပဵၼ်ငဝ်းလၢႆးၸိူင်ႉၼၼ်ယဝ်ႉၼႆၶႃႈ။ ဢေႃႈ တီႈတၢင်းမိူင်းတႆးၵေႃႈ မီးလွင်ႈႁိမ်ၵၼ်ၸူၼ်ၵၼ် ပေႃးဝႃႈတူၺ်းတၢင်းၼႂ်းမိူင်းမၢၼ်ႈ ၼႂ်းတိူင်းၸိူဝ်းၼႆႉၵေႃႈ ႁမ်ႉၽၢႆႇတၢင်းတပ်ႉၵႅတ်ႇၶႄၵူၼ်းမိူင်း ႁႂ်ႈတၢင်းၶွင်ႇသီႇသိုၵ်းမၢၼ်ႈၼႆႉၵေႃႈ ပဵၼ်ပၢင်တိုၵ်းၵၼ် ဢေႃႈၶႃႈ ယႂ်ႇလူင်လူင်ၵွၼ်ႇၼေႃႈ။ ၼၼ်ႉၵေႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈပွတ်းပုၼ်ႉ ၼၼ်ႉၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းပွတ်းပုၼ်ႉ ၼပ်ႉႁူဝ်မိုၼ်ႇမၼ်း လႆႈပၢႆႈၽေးယူႇမိူၼ်ၵၼ်ဝႆႉၼႆၶႃႈ။ ဢေႃႈ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ် ပွင်ႇဝႃႈ လွင်ႈႁူမ်ႇလူမ်ႈႁဝ်းၶႃႈၼႆႉ ယၢမ်းလဵဝ်ၼႆႉ မၼ်းမီးၽႂ်မႃးၵႅတ်ႇၶႄပၼ်လႆႈယဝ်ႉ လိူဝ်သေဝႃႈႁဝ်းၶႃႈ ၵႅတ်ႇၶႄဢဝ်ႁင်းၵူၺ်း ၾၢင်ႉဢဝ်ႁင်းၵူၺ်းၼႆ ၸိူင်ႉၼႆၼႆၶႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈၶိုၼ်းမႃးတူၺ်း လွင်ႈမိူင်းပၼ်ႇထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းတွၼ်ႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈ။ ယူႇတီႈတၢင်း ၽၢႆႇတၢင်းဝဵင်းမိူင်းပၼ်ႇၵေႃႈ သင်ႇပိၵ်ႉဢိုတ်းၵၢတ်ႇ လၢၼ်ႉတၢင်းၶၢႆၵူႈပိူင် တႃႇၶၢဝ်းတၢင်း 2 ဝူင်ႈၼႆၶႃႈ။ ဢေႃႈ ယွၼ်ႉပိူဝ်ႈထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တိူဝ်းၼမ်မႃးၼႆၶႃႈၼေႃႈ။ ဢေႃႈၶႃႈ။ တႃႇၵႅတ်ႇၶႄႁႄႉၵင်ႈၵုမ်းထိင်း လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆသေၶႃႈ ၽူႈမီးပုၼ်ႈၽွၼ်းတၢင်းဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်းၼႆၶႃႈၼေႃႈ လႆႈသင်ႇပိၵ်ႉဢိုတ်းၵၢတ်ႇ လၢၼ်ႉတၢင်းၶၢႆၵူႈပိူင် တႃႇၶၢဝ်းတၢင်း 14 ဝၼ်းၼႆၶႃႈ။ ဢေႃႈ ၸွမ်းၼင်ႇၶေႃႈတူၵ်းလူင်း ပၢင်ၵုမ်ၶေႃႇမတီႇ ၽၢႆႇႁႄႉသၢင်ႈၼႂ်းငဝ်းလၢႆးၶိုၵ်ႉၶၵ်ႉ လႄႈ ႁႄႉၵင်ႈၵုမ်းထိင်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဝဵင်းမိူင်းပၼ်ႇ ဢၼ်လႆႈၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 18 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆႉၶႃႈ။ ၼႆႉၵေႃႈ လႆႈမီးၶေႃႈတူၵ်းလူင်းဢွၵ်ႇမႃးယူႇဝႃႈ တေပိၵ်ႉဢိုတ်းၵၢတ်ႇ လၢၼ်ႉတၢင်းၶၢႆၵူႈပိူင်ၼႆၶႃႈၼေႃႈ တႄႇဢဝ်ဝၼ်းထီႉ 19 မိူဝ်ႈဝႃးမႃးၼႆႉၶႃႈ လိူၼ်သႅပ်ႇထႅမ်ႇပႃႇ ပီ 2021 တေႃႇပေႃးထိုင်ဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2021 ၶၢဝ်းတၢင်း 14 ဝၼ်းၼႆၶႃႈ။ ဢေႃႈ ဢၼ်ပဵၼ်ၵၢတ်ႇၶၢႆၽၵ်းယိူဝ်ႈၼၢင်းၶဵဝ် ၼိူဝ်ႉပႃ ၸိူဝ်းၼႆႉၼႆၶႃႈၼေႃႈ ဢၼ်ၼႆႉၵေႃႈ တေပၼ်သိုဝ်ႉၶၢႆၸွမ်းၶၢင်ႈတၢင်း ဢၼ်မီးတီႈၽၢႆႇၼႃႈဝတ်ႉမူၺ်ႇတေႃႇ ဝဵင်းမိူင်းပၼ်ႇၼၼ်ႉ ၸူဝ်ႈၶၢဝ်းၼႆၶႃႈ ပီႈၼွင်ႉၶႃႈ ဢၼ်ယူႇတၢင်းမိူင်းပၼ်ႇၼႆၶႃႈၼေႃႈ။ ၵူၼ်းမိူင်းဝဵင်းမိူင်းပၼ်ႇၵေႃႉၼိုင်ႈၶႃႈ ဢၼ်ၼႆႉၵေႃႈလၢတ်ႈၼႄဝႃႈ လွင်ႈတၢင်းဢၼ်လႆႈပိၵ်ႉဢိုတ်းၵၢတ်ႇ လၢၼ်ႉတၢင်းၶၢႆၵူႈပိူင်ၼႆႉတႄႉၵေႃႈ ၵွပ်ႈဝႃႈၼႂ်းဝူင်ႈဝၢင်းၼႆႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈဝဵင်းမိူင်းပၼ်ႇ တိူဝ်းၼမ်မႃးၼႆၶႃႈ။ ၵူၼ်းပဵၼ်တင်းမူတ်းမီးယူႇ 230 ၵေႃႉၼႆၶႃႈ ဢၼ်လႆႈသႂ်ႇၶိူင်ႈထူၺ်ႈၸႂ်ၸွႆႈ မိူၼ်ၸိူင်ႉၼင်ႇ ဢွၵ်ႉသီႇၵျႅၼ်ႇၼႆၶႃႈၼေႃႈ ဢၼ်ၼႆႉၵေႃႈမီးၵဝ်ႈၵေႃႉၶႃႈ။ ၼွၵ်ႈလိူဝ်သေၼၼ်ႉ ၵူၼ်းဢၼ်မီးလွင်ႈထၢင်ႇထိူမ်ဝႃႈ တိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ႁႂ်ႈဢွၼ်ၵၼ်ၵႂႃႇၵူတ်ႇထတ်းၸႅတ်ႈတူၺ်း တီႈႁူင်းယႃဝဵင်းမိူင်းပၼ်ႇဝႆႉဢေႃႈ ၼႆၶႃႈ။ ၵူၼ်းမိူင်းဝဵင်းမိူင်းပၼ်ႇ ယင်းထတ်းသၢင်လၢတ်ႈၼႄဝႃႈ ၸွမ်းၼင်ႇတၢင်းႁၼ်ထိုင်ၶႃႈတႄႉၵေႃႈ လၢၼ်ႉတၢင်းၶၢႆၼႆႉ သင်ပၼ်သိုဝ်ႉၶၢႆၼႂ်းၵၢတ်ႇလူင်ဝဵင်းမိူင်းပၼ်ႇလႄႈ သင်ပၼ်သိုဝ်ႉၶၢႆၸွမ်းၶၢင်ႈတၢင်း တီႈႁိမ်းဝတ်ႉမူၺ်ႇတေႃႇၵေႃႈလီၼႆၶႃႈ။ ၸဝ်ႈတၢင်းၶၢႆလႄႈ ၵူၼ်းသိုဝ်ႉၶဝ် ယူႇႁၢင်ႇၵႆၵၼ် 6 ထတ်း သိုဝ်ႉၶၢႆၸွမ်းၼင်ႇၶေႃႈၼႄႉၼမ်း ၽၢႆႇပၢႆးယူႇလီၶူဝ်ႇဝိတ်ႉ 19 ၶဝ်ၼႄႉၼမ်းမီးၼၼ်ႉၼႆၵေႃႈ တေလီယူႇၶႃႈၼႆၶႃႈ။ ၵမ်းၼႆႉသမ်ႉၼႆၶႃႈ ဢမ်ႇၸႂ်ႈၸိူင်ႉၼၼ်ၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ မၵ်းမၼ်ႈၶၢဝ်းယၢမ်း ဢွၵ်ႇႁိူၼ်းၼႆၶႃႈ။ ၵူၼ်းမိူင်းၵေႃႈ ႁိမ်ၵၼ်မႃးသိုဝ်ႉၶၢႆ တီႈၵၢတ်ႇၽၵ်းယိူဝ်ႈၼၢင်းၶဵဝ် ၸွမ်းၶၢင်ႈသဵၼ်ႈတၢင်း ႁိမ်းဝတ်ႉမူၺ်ႇတေႃႇၸိူဝ်းၼႆႉၼႆၶႃႈ။ သမ်ႉပေႃးၶႂ်ႈၵိုၼ်းလိူဝ်သေ ၵၢတ်ႇလူင်ဝဵင်းမိူင်းပၼ်ႇယဝ်ႉၶႃႈဢေႃႈ ၼႆၶႃႈ။ ဢေႃႈၶႃႈ ဢၼ်ၼႆႉ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၶႃႈၼႃႇ။ ပေႃးပဵၼ်ၸိူင်ႉၼႆတႄႉၼႆၶႃႈ ၵူဝ်ဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တေတိတ်းၸပ်းၽႄႈလၢမ်းထႅင်ႈၵူၺ်းယဝ်ႉၶႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီလႆႈၾၢင်ႉၵၼ်ၼႆၶႃႈၼေႃႈ။ လွင်ႈသိုဝ်ႉလွင်ႈၶၢႆ မိူဝ်ႈႁဝ်းၶႃႈသိုဝ်ႉၶၢႆၵၼ်ၼၼ်ႉၵေႃႈ ႁဝ်းလႆႈယူႇႁၢင်ႇၵႆၵၼ် ဝႄႈၵေႃႈ သႂ်ႇၽႃႈၽႅၼ်ႇတုမ်ႉသူပ်း တင်းသွင်ၽၢႆႇၼႆၶႃႈၼေႃႈ။ ၸဵမ်ၵူၼ်းသိုဝ်ႉၵူၼ်းၶၢႆၸိူဝ်းၼႆႉၼႆၶႃႈ။ ဢေႃႈ ဢေႃႈၶႃႈ ဢဝ်လႆႈၾၢင်ႉၵၼ်ၼႆၶႃႈ။ ပေႃးယဝ်ႉၵေႃႈ ယင်းထုၵ်ႇလီမီးပႃး ၼမ်ႉယႃႈလၢင်ႉမိုဝ်း ဢၼ်ပဵၼ်ထၢတ်ႈဢႄႇလ်ၵေႃႇႁေႃးၼၼ်ႉၼႆၶႃႈၼေႃႈ။ သိုဝ်ႉယဝ်ႉ ယိပ်းယဝ်ႉ ဢီႈသင်ၵေႃႈယဝ်ႉ သိတ်းၸွမ်းၼႆၶႃႈၼေႃႈ။ ၼင်ႇႁိုဝ်ပေႃးတေႁႄႉၵင်ႈလႆႈ ယုမ်ႇယမ်ၸႂ်လႆႈဝႃႈ ႁဝ်းၶႃႈတေဢမ်ႇတိတ်းၸပ်းၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈႁၼ်လႆႈဝႃႈ ၵၢၼ်ၵုမ်းထိင်းဢၼ်ၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ။ ဢမ်ႇၸႂ်ႈဝႃႈ ၵႂႃႇပိၵ်ႉဢိုတ်းၵၢတ်ႇယဝ်ႉ ၵုမ်းထိင်းလႆႈမဵဝ်းလဵဝ် ဢမ်ႇၸႂ်ႈၼၼ်ႉၶႃႈၼေႃႈ။ ယူႇတီႈႁဝ်းၶႃႈၵူႈၵေႃႉ တေလႆႈတိုဝ်းၵမ်ၸွမ်းၵၼ်ၵႂႃႇၼႆၶႃႈဢေႃႈ။ ဢေႃႈၶႃႈ ပႄႉၵေႃႈ ပၼ်တၢင်းႁူမ်ႈမိုဝ်းၸွမ်းၼၼ်ႉၶႃႈၼေႃႈ။ ဢေႃႈၶႃႈ ႁဵတ်းၸွမ်းၼႆၶႃႈ။ ဢၼ်ၼႆႉၵေႃႈ ႁႂ်ႈလႆႈဢဝ်ပဵၼ်တူဝ်ယၢင်ႇမိူၼ်ၵၼ်ၵႂႃႇၶႃႈၼေႃႈ ၼႂ်းၵၢၼ်ၵုမ်းထိင်းၶူဝ်ႇဝိတ်ႉ 19 ၼႆႉၼႆၶႃႈ။ ၼင်ႇႁိုဝ် ၼႂ်းၵၢပ်ႈပၢၼ်ဝၢၼ်ႈမိူင်းၸိူင်ႉၼႆၼႆႉၶႃႈၼေႃႈ ပေႃးတေႁႄႉၵင်ႈလႆႈတူဝ်ၵဝ်ႇ ယႃႇပေႁႂ်ႈတိတ်းၸပ်းၶူဝ်ႇဝိတ်ႉ 19 ၼၼ်ႉၶႃႈ။ ဢၼ်ၼႆႉၵေႃႈ ႁႂ်ႈလႆႈလုမ်းလႃးပၢႆးယူႇလီၵၼ် ႁႄႉၵင်ႈတူဝ်ၵဝ်ႇဝႆႉလီလီၼႆၶႃႈဢေႃႈ။ ဢမ်ႇၵွမ်ႉၵႃႈတူဝ်ၸဝ်ႈၵဝ်ႇၵူၺ်းၶႃႈၼေႃႈ ႁဝ်းၶႃႈၵူႈၵေႃႉ လူဝ်ႇလႆႈႁူမ်ႈမိုဝ်းၵၼ်ပႃးၼႆၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၶူဝ်ႇဝိတ်ႉ 19 တီႈတၢင်းၵဵင်းတုင်ထႅင်ႈတွၼ်ႈၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ တၢင်းမိူင်းတႆးပွတ်းဢွၵ်ႇၶႃႈၼေႃႈ။ ဢေႃႈၶႃႈ။ မိူဝ်ႈၵႆႈၵႂႃႇတီႈမိူင်းပၼ်ႇယဝ်ႉ ၶိုၼ်းမႃးတူၺ်းတီႈၵဵင်းတုင်ၼႆႉဢိတ်းၼိုင်ႈၶႃႈ။ ၼႂ်းဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈၼႆႉၶႃႈၼေႃႈ တီႈၵဵင်းတုင်ၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးၼမ်ယူႇမိူၼ်ၵၼ်ၼႆၶႃႈဢေႃႈ။ ၽွင်းၶူဝ်ႇဝိတ်ႉ 19 ၽႄႈလၢမ်း ပွၵ်ႈၵမ်းသၢမ် တီႈၼႂ်းမိူင်းႁူမ်ႈတုမ်ၼႆႉၶႃႈ တီႈၼႂ်းမိူင်းတႆးၼႆႉၶႃႈၼေႃႈ ၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ၽႄႈလၢမ်းပွၵ်ႈၵမ်းသၢမ် တီႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၼႆႉၶႃႈၼေႃႈ ၼႂ်းၶၢဝ်းတၢင်း 82 ဝၼ်း တေလႆႈဝႃႈ ၶၢဝ်းတၢင်း 3 လိူၼ်ပၢႆ ၸမ် 4 လိူၼ်ၼႆႉၶႃႈၼေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၵႂႃႇယဝ်ႉ 3027 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ ၼႂ်းၶၢဝ်းတၢင်း 3 လိူၼ်ပၢႆၼႆႉ မီးၵႂႃႇယဝ်ႉ 60 ၵေႃႉၼႆၶႃႈဢေႃႈ တီႈတၢင်းၵဵင်းတုင်ၼႆႉၶႃႈ။ ၸွမ်းၼင်ႇသိုဝ်ႇၶၢဝ်ႇၼႂ်းပိုၼ်ႉတီႈဢွၵ်ႇၼႄဝႆႉၼၼ်ႉၶႃႈၼေႃႈ မိူဝ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 9 ပူၼ်ႉမႃးၼၼ်ႉၶႃႈ ၽူႈမီးပုၼ်ႈၽွၼ်းၽၢႆႇပၢႆးယူႇလီ တီႈတၢင်းဝဵင်းၵဵင်းတုင် လႆႈဢဝ်တူဝ်ယၢင်ႇၼမ်ႉမုၵ်ႈသႂ် ဢၼ်မီးလွင်ႈထၢင်ႇထိုမ်ဝႃႈ တိတ်းၸပ်းၶူဝ်ႇဝိတ်ႉ 19 ၼၼ်ႉ ၼႆၶႃႈၼေႃႈ တင်းမူတ်းၵေႃႈ 208 ၵေႃႉသေ ၵႂႃႇၵူတ်ႇထတ်းတူၺ်းၼႆၶႃႈဢေႃႈ။ ၼႂ်း 208 ၵေႃႉၼၼ်ႉၶႃႈ ၵူတ်ႇထတ်းႁၼ်ၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ပဵၼ် ပွတ်ႉသတိပ်ႉ ၼၼ်ႉၶႃႈၼေႃႈ မီး 33 ၵေႃႉၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈမႃးထႅင်ႈယူႇ သွင်ၵေႃႉ ဝႃႈၼႆၶႃႈ ၼႂ်းဝၼ်းထီႉ 18 ပူၼ်ႉမႃးၼႆႉၶႃႈ။ ၼႂ်းၵူၼ်းတိတ်းၸပ်းၶူဝ်ႇဝိတ်ႉ 19 33 ၵေႃႉ တီႈၵဵင်းတုင်ၼႆႉၶႃႈၼေႃႈ မီးၵူၼ်းပွၵ်ႉၼိုင်ႈ တီႈၵဵင်းတုင် သီႇၵေႃႉ၊ တီႈပွၵ်ႉသွင် ႁူၵ်းၵေႃႉၼႆၶႃႈ၊ တီႈပွၵ်ႉသၢမ် ႁႃႈၵေႃႉ၊ ပွၵ်ႉသီႇ ၼိုင်ႈၵေႃႉ၊ ပွၵ်ႉႁႃႈ သွင်ၵေႃႉ လႄႈ ၵူတ်ႇထတ်းႁၼ်ထႅင်ႈ တီႈႁူင်းၵူတ်ႇထတ်း သွင်ၵေႃႉၼႆၶႃႈဢေႃႈ။ ႁူမ်ႈတင်းမူတ်း ၼႂ်းဝၢၼ်ႈၼႂ်းဢိူင်ႇ ၸွမ်းပိုၼ်ႉတီႈ ဢၼ်လူင်းပိုၼ်ႉတီႈ ၸွမ်းဝၢၼ်ႈၸွမ်းဢိူင်ႇၼၼ်ႉသမ်ႉ ၶိုၼ်းၵူတ်ႇထတ်းႁၼ်ထႅင်ႈ 13 ၵေႃႉၼႆၶႃႈ။ ႁူမ်ႈတင်းမူတ်းၵေႃႈ မီးယူႇ 33 ၵေႃႉၼႆၶႃႈဢေႃႈ ၼႂ်းၶၢဝ်းတၢင်းဝၼ်းလဵဝ်ၼႆၶႃႈ။ ပေႃးမႃးတူၺ်းဢၼ်ၼႆႉၶႃႈၼေႃႈ တေလႆႈဝႃႈ မီးၵူၼ်းၸပ်းၶူဝ်ႇဝိတ်ႉ 19 ၵႂႃႇၵူႈပွၵ်ႉယဝ်ႉၶႃႈၼေႃႈ။ ယွၼ်ႉဝႃႈ ဢေႃႈၶႃႈ တီႈပွၵ်ႉၼိုင်ႈၵေႃႈမီး တီႈပွၵ်ႉသွင်ၵေႃႈမီး ပွၵ်ႉသၢမ်ၵေႃႈမီး ပွၵ်ႉသီႇၵေႃႈမီး ပွၵ်ႉႁႃႈၵေႃႈမီးထႅင်ႈ ၸွမ်းဝၢၼ်ႈၸွမ်းဢိူင်ႇ ၸိူဝ်းၼႆႉၵေႃႈ မီးထႅင်ႈၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၵူၼ်းတီႈၸပ်းၶူဝ်ႇဝိတ်ႉ 19 မီးၵႂႃႇၵူႈတီႈယဝ်ႉၼႆၶႃႈၼေႃႈ။ တေလႆႈႁၼ်ဝႃႈ ဢမ်ႇလူဝ်ႇဝႆႉမဝ်မၢင်ယဝ်ႉ ဢမ်ႇလူဝ်ႇယူႇမဝ်မၢင်ယဝ်ႉ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈၵူၼ်းတီႈၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 တီႈတၢင်းၵဵင်းတုင်ၼႆႉၶႃႈၼေႃႈ ၼႂ်းၶၢဝ်းတၢင်း 82 ဝၼ်းၼႆႉ မီးၵူၼ်းတီႈၸပ်းၶူဝ်ႇဝိတ်ႉ 19 ၵႂႃႇယဝ်ႉ 3027 ၵေႃႉ၊ ဢၼ်ယူတ်းယႃၸိုၼ်ႈႁႅၼ်းၶိုၼ်း မီးယူႇ 2377 ၵေႃႉ၊ ၵူၼ်းလူႉသဵင်ႈတၢႆ မီးယူႇ 60 ၵေႃႉ၊ ၵူၼ်းပဵၼ် ဢၼ်တိုၵ်ႉယူတ်းယႃတူဝ်ယူႇတီႈႁူင်းယႃၼႆႉ မီးယူႇ 596 ၵေႃႉ တီႈၵဵင်းတုင်ၼႆႉၼႆၶႃႈဢေႃႈ။ လႆႈႁူႉထႅင်ႈဝႃႈ ၵူၼ်းတီႈၸပ်းၶူဝ်ႇဝိတ်ႉ 19 တီႈၼႂ်းဝၼ်းထီႉ 18 လိူၼ်ထူၼ်ႈ 9 ၼၼ်ႉၶႃႈၼေႃႈ တီႈတူၼ်ႈတီးတႄႉၵေႃႈ တိူဝ်းၶိုၼ်ႈမႃးထႅင်ႈယူႇ 19 ၵေႃႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းတွၼ်ႈတၢင်းပဵၼ်ၶူဝ်ႇဝိတ်ႉ 19 တီႈတၢင်းၼႂ်းမိူင်းတႆးပွတ်းၸၢၼ်းလႄႈပွတ်းဢွၵ်ႇၼႆၶႃႈၼေႃႈ။ ဢေႃႈၶႃႈ။ တၢင်းပွတ်းႁွင်ႇတႄႉၵေႃႈ လႆႈငိၼ်းဝႃႈ ၽႄႈလၢမ်းႁႅင်းယူႇမိူၼ်ၵၼ် ၼႆၶႃႈၼေႃႈ။ မႅၼ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ႁဝ်းလႆႈၾၢင်ႉၵၼ်ၽွင်ႈ ပီႈၼွင်ႉၶဝ်ၶႃႈ။ ထႅင်ႈဢၼ်ၼိုင်ႈၵေႃႈ ဢၼ်ၽႄႈလၢမ်းႁႅင်းၼႆႉ ပႃးပီႈၼွင်ႉပၢႆႈၽေးႁဝ်းၶဝ်ထႅင်ႈၶႃႈဢေႃႈ။ ဢေႃႈၶႃႈ။ ပီႈၼွင်ႉပၢႆႈၽေးၶဝ် တီႈၸပ်းၶူဝ်ႇဝိတ်ႉ 19 ၼႆႉၵေႃႈ မီးယူႇ 200 ပၢႆ ၸိူဝ်းၼႆႉၶႃႈၼေႃႈ။ ႁူမ်ႈတင်းမူတ်း ၼႂ်းၵျွၵ်ႉမႄးၵေႃႈ မီးယူႇ ၵူၼ်းပၢႆႈၽေးၶႃႈၼေႃႈ ဢေႃႈ မွၵ်ႈ ၶႃႈ 2000 ပၢႆ ၸိူဝ်းၼႆႉၼႆႉၵေႃႈ တေလႆႈဝႃႈ မွၵ်ႈ 10% ၼႆႉ တိတ်းၸပ်းၶူဝ်ႇဝိတ်ႉ 19 ဝႆႉယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ႁဝ်းလႆႈၾၢင်ႉၵၼ်ယႂ်ႇၼမ်ၼမ်ၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶိုၼ်းမႃးတူၺ်းထႅင်ႈၼိုင်ႈတွၼ်ႈၼႆၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈ ပၢင်တိုၵ်း ၽၢႆႇတၢင်းတပ်ႉၵႅတ်ႇၶႄၵူၼ်းမိူင်းလႄႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ။ ဢၼ်ပဵၼ် ဢေႃႈၶႃႈ တၢင်းၼႂ်းတိူင်းလႄႈ မိူင်းၶျၢင်း ပႃးၵႂႃႇမိူင်းယၢင်း ၸိူဝ်းၼႆႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ၽၢႆႇတၢင်းၽွင်းလူင်ၽၢႆႇၵႅတ်ႇၶႄ လူင်ပွင်ၸိုင်ႈ ၽွင်းမိူင်းၸိူဝ်ႉၸၢတ်ႈ NUG ၶႃႈ ဢွၵ်ႇမႃးလၢတ်ႈဝႃႈ မိူၼ်ၸိူင်ႉၼင်ႇ တပ်ႉၵႅတ်ႇၶႄၵူၼ်းမိူင်းၶဝ် ဢၼ်ပဵၼ်ၸုမ်း PDF ၼႆႉၼႆၶႃႈ။ ဢေႃႈ ယၢမ်းတေႃႈလဵဝ်ၵေႃႈ ဢဝ်တီႈယူႇၼႂ်းဝၢၼ်ႈလႄႈ မီးဢေႃးၸႃႇၼိူဝ်ဝၢၼ်ႈၵူၼ်းဝၢၼ်ႈလႆႈယူႇ ၼပ်ႉႁူဝ်ပၢၵ်ႇမၼ်းယဝ်ႉၼႆၶႃႈဢေႃႈ။ ဢွၵ်ႇမႃးလၢတ်ႈၸိူင်ႉၼႆၼႆၶႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ပီ 2021 ၼႆၶႃႈ၊ ဝၼ်းလိူၼ် 10 မူၼ်း ပီတႆး 2115 ၼီႈၶႃႈဢေႃႈ။ ၽွင်းလူင်ၽၢႆႇၵႅတ်ႇၶႄ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၶႃႈ ဢူးယိမ်ႇမုၼ်ႇၶႃႈဢေႃႈ တႅမ်ႈတၢင်ႇၼိူဝ်ၾဵတ်ႉသုၼ်ႇတူဝ်ဝႃႈ ၸွမ်းၼင်ႇလႆႈႁပ်ႉၶေႃႈမုၼ်း ၵဵဝ်ႇလွင်ႈပၢင်တိုၵ်းၸိူဝ်းၼၼ်ႉၼႆၶႃႈ ငဝ်းလၢႆးပိုၼ်ႉတီႈယၢမ်းလဵဝ်ၼႆၶႃႈ ယူႇတီႈတပ်ႉၵႅတ်ႇၶႄၵူၼ်းမိူင်း PDF သေၵေႃႈ ဢဝ်တီႈယူႇလႄႈ မီးဢေႃးၸႃႇဢႃႇၼႃႇ ၼႂ်းဝၢၼ်ႈၵူၼ်းလႆႈယူႇ ၼပ်ႉႁူဝ်ပၢၵ်ႇမၼ်းယဝ်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈတႄႉၵေႃႈ တိုၵ်ႉၶတ်းၸႂ် ၼႅတ်ႈၵုမ်းထိင်းသဵၼ်ႈတၢင်းလႄႈ ဝဵင်းလူင်ဢၼ်မီးဝႆႉၸိူဝ်းၼၼ်ႉၼႆၶႃႈဢေႃႈ။ ဝၢၼ်ႈၵူၼ်းဢၼ်ၽၢႆႇတၢင်းတပ်ႉၵႅတ်ႇၶႄၵူၼ်းမိူင်း PDF ၶဝ် ႁူမ်ႇငမ်းဝႆႉၸိူဝ်းၼၼ်ႉ ပဵၼ်ပိုၼ်ႉတီႈလႂ်တၢင်းလႂ် ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈလၢတ်ႈႁူဝ်ယွႆႈမၼ်းၼႆၶႃႈၼေႃႈ။ ၵူၺ်းၼႃႇဝႃႈ ယင်းလၢတ်ႈပႃးထႅင်ႈဝႃႈ ၶၵ်ႉတွၼ်ႈၵၢၼ်လုၵ်ႉၽိုၼ်ႉၼႆႉၼႆၶႃႈ တေမႃးထႅင်ႈတွၼ်ႈသိုပ်ႇမၼ်းယူႇၼႆၶႃႈဢေႃႈ။ ပွင်ႇဝႃႈ ယင်းတေယိုၼ်းယၢဝ်းၵႂႃႇထႅင်ႈ ယင်းတိုၵ်ႉတေႁဵတ်းဢီႈသင်ဢီႈသင်ထႅင်ႈၼႆၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈ တပ်ႉၵႅတ်ႇၶႄၵူၼ်းမိူင်း PDF လႄႈ ၶွင်ႇသီႇသိုၵ်းမၢၼ်ႈ တိူင်းသိုၵ်းၸဵင်ႇႁွင်ႇဝၼ်းတူၵ်းၼႆၶႃႈၼေႃႈ ပဵၼ်ပၢင်တိုၵ်းၵၼ်ၼမ်လိူဝ်ပိူၼ်ႈၶႃႈဢေႃႈ။ ၵူၼ်းဝၢၼ်ႈၵူၼ်းမိူင်း ပွတ်းၼႂ်းတိူင်းၸႄႈၵႅင်းၸိူဝ်းၼႆႉၶႃႈ ဢၼ်ၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈၼႆႉၶႃႈ မီးလွင်ႈတဵၵ်းတဵင်ႁိမ်ဢဝ်ၶူဝ်းၶွင်လႄႈ ၽၢႆႇၽဝ်ဝၢၼ်ႈၵူၼ်းႁိူၼ်းယေးၸိူဝ်းၼႆႉၶႃႈဢေႃႈ။ မိူၼ်ၸိူင်ႉႁဝ်းၶႃႈလႆႈႁၼ်ၼႂ်းၶႅပ်းႁၢင်ႈၼႆႉၼႆၶႃႈၼေႃႈ ၽၢႆႇၵေႃႈပေႃးလုၵ်ႉမႆႈလူင်းၵႂႃႇၸိူဝ်းၼႆႉၼႆၶႃႈဢေႃႈ။ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈၵေႃႈ လႆႈပၢႆႈႁႃဢွင်ႈတီႈလွတ်ႈၽေးဝႆႉ ၼပ်ႉႁူဝ်မိုၼ်ႇမၼ်းမိူၼ်ၵၼ်ၼႆၶႃႈ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၶႃႈ မိူၼ်ၸိူင်ႉၼင်ႇၼႂ်းမိူင်းယၢင်း မိူင်းၶျၢင်းၼႆၶႃႈၼေႃႈ ၸိူဝ်းၼႆႉၵေႃႈ ၶွင်ႇသီႇသိုၵ်းမၢၼ်ႈလႄႈ တပ်ႉၵႅတ်ႇၶႄၵူၼ်းမိူင်းၼႂ်းပိုၼ်ႉတီႈၶႃႈ ပဵၼ်ပၢင်တိုၵ်းၵၼ်ဝႆႉယူႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁိူၼ်းၵူၼ်းမိူင်းၵေႃႈ လႆႈထုၵ်ႇၽႆးမႆႈပႃးၵႂႃႇၸိူဝ်းၼႆႉၼႆၶႃႈဢေႃႈ။ ၵဵဝ်ႇလွင်ႈႁိူၼ်းယေးၶူဝ်းၶွင်ၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် လႆႈလူႉႁၢႆၽႆးမႆႈၵႂႃႇၸိူဝ်းၼႆႉၶႃႈ ဢူးယီႇမုၼ်ႇ ၽွင်းလူင်ၽၢႆႇၵႅတ်ႇၶႄ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ဝႃႈ ယူႇတီႈၸုမ်းလူင်ပွင်ၸိုင်ႈၵူၼ်းမိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်ပုၼ်ႈၽွၼ်းပၼ်ယူႇ ၵူၺ်းၼႃႇဝႃႈ ဢမ်ႇလၢတ်ႈဝႃႈ တေဢဝ်ပုၼ်ႈၽွၼ်းပၼ်မိူဝ်ႈလႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢတ်ႈတႄႉၵေႃႈ လၢတ်ႈဝႃႈ တေဢဝ်ပုၼ်ႈၽွၼ်းပၼ်ၼႆၶႃႈဢေႃႈ။ ပေႃးဢဝ်တူၺ်းဝႃႈတႄႉတႄႉ ၽၢႆႇတၢင်းလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG တေႃႈလဵဝ်ၵေႃႈ ဢမ်ႇပႆႇမီးၽႂ်မၵ်းမၼ်ႈပဵၼ်တၢင်းၵၢၼ်တႄႉတႄႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢေႃႈၶႃႈ ၶွင်ႇသီႇသိုၵ်းမၢၼ်ႈၵေႃႈ ယင်းတိုၵ်ႉၼႄၶဝ်ဝႃႈ ပဵၼ်ၸုမ်းၵေႃႇၵၢၼ်ႁၢႆႉၵူၺ်း ဢမ်ႇၸႂ်ႈလူင်ပွင်ၸိုင်ႈၵူၼ်းမိူင်းတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၸုမ်းၼွၵ်ႈမၢႆမီႈၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၼႄၵၼ်ၵႂႃႇၼႄၵၼ်မႃးယူႇမိူၼ်ၵၼ်။ ဢေႃႈၶႃႈ။ ၽၢႆႇတၢင်း NUG ၵေႃႈ ၼႄၶွင်ႇသီႇသိုၵ်းမၢၼ်ႈဝႆႉဝႃႈ ပဵၼ်ၸုမ်းၵေႃႇၵၢၼ်ႁၢႆႉၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ ၶိုၼ်းၵႂႃႇတူၺ်းၶၢဝ်ႇငၢဝ်းၼွၵ်ႈမိူင်းထႅင်ႈဢၼ်ၼိုင်ႈ ၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်လီသူၼ်ၸႂ်ဝႆႉယူႇၶႃႈၼေႃႈ။ ပဵၼ်ၵူၼ်းတွႆႇမူၺ်းၸိုဝ်ႈလိုဝ်းလင်ၶႃႈၼေႃႈ တီႈတၢင်းမိူင်းၾီႇလိပ်ႉပိၼ်းၶႃႈဢေႃႈ တီႈလူင်းၶႄႉၶဵင်ႇပၢင်လိူၵ်ႈတင်ႈ လူင်းလိူၵ်ႈတင်ႈ ပဵၼ်ၸွမ်ၸိုင်ႈၸိူဝ်းၼႆႉၼႆၶႃႈဢေႃႈ။ ယူႇ တေၶဝ်ႈပဵၼ်လုၵ်ႉတီႈၵူၼ်းတွႆႇမူၺ်းၶႃႈၼေႃႈ တေလႅၵ်ႈလၢႆႈၵႂႃႇပဵၼ်ပႃႇတီႇၵၢၼ်မိူင်း ၵူၼ်းဢၼ်ႁဵတ်းၵၢၼ်မိူင်းၸိူဝ်းၼႆႉၼႆၶႃႈ။ မႅၼ်ႇၼီႇ ပႃႇၵဵဝ်ႇ ၼႆၶႃႈဢေႃႈ ပဵၼ်ၽူႈတွႆႇမူၺ်းၸိုဝ်ႈလိုဝ်းလင် တီႈၼႂ်းလုမ်ႈၾႃႉၼႆႉ ၵေႃႉၼိုင်ႈမိူၼ်ၵၼ်ၼႆၶႃႈဢေႃႈ။ ၵေႃႉၼႆႉၶႃႈ ယၢမ်ႈလႆႈသူးၶျႅမ်ႇပီႇယၼ်ႇ ၼမ်ထိုင်ပႅတ်ႇသူးၼႆၶႃႈဢေႃႈ။ ၵေႃႉၼႆႉ ပိုၼ်ၽၢဝ်ႇတေလူင်းၶႄႉၶဵင်ႇပၢင်လိူၵ်ႈတင်ႈၸွမ်ၸိုင်ႈမိူင်းၾီႇလိပ်ႉပိၼ်း ၼႂ်းပီၼႃႈ ပီ 2022 ၼႆၶႃႈ။ ပေႃးဝႃႈလၢတ်ႈထိုင် မႅၼ်ႇၼီႇ ပႃႇၵဵဝ်ႇ ပေႃးၼႆၸိုင်ၼႆၶႃႈ ၼႂ်းတူင်ႇဝူင်းပၢင်ၶႄႉၶဵင်ႇ လဵၼ်ႈႁႅင်းၽၢႆႇတွႆႇမူၺ်းၼၼ်ႉၶႃႈ ဢမ်ႇမီးၵူၼ်းၵေႃႉလႂ် ဢမ်ႇႁူႉၸၵ်း မႅၼ်ႇၼီႇ ပႃႇၵဵဝ်ႇ ၵေႃႉၼႆႉၼႆၶႃႈ။ ယွၼ်ႉပိူဝ်ႈဝႃႈ မၼ်းၸၢႆးပဵၼ်ၵူၼ်းတွႆႇမူၺ်း ဢၼ်ၵတ်ႉၶႅၼ်ႇ ၵႅၼ်ႇၶႅင်လႄႈ မီးၸိုဝ်ႈသဵင်လိုဝ်းလင်သုတ်း တီႈၼႂ်းလုမ်ႈၾႃႉဝႆႉ ပၢၼ်ယၢမ်းလဵဝ်ၼႆႉၼႆၶႃႈ။ ၼႂ်းၽဝၸၢတ်ႈပၢၼ် မႅၼ်ႇၼီႇ ပႃႇၵဵဝ်ႇ တွႆႇမူၺ်းမႃးၼႆႉၶႃႈ မၼ်းၸၢႆးယၢမ်ႈလႆႈသူးၶျႅမ်ႇပီႇယၼ်ႇ ၼမ်ထိုင်ပႅတ်ႇသူးၼႆၶႃႈဢေႃႈ။ ယၢမ်ႈလႆႈသူးၼမ်တႄႉၶႃႈ။ မိူဝ်ႈဝႃးဝၼ်းထီႉ 19 လိူၼ်ထူၼ်ႈ 9 ၼႂ်းဝၼ်းလိူၼ် 10 မႂ်ႇ 14 ၶမ်ႈၼႆႉၶႃႈဢေႃႈ သိုဝ်ႇၶၢဝ်ႇၼွၵ်ႈမိူင်းၶႃႈၼေႃႈ CNA ဢွၵ်ႇၼႄဝႆႉဝႃႈ မႅၼ်ႇၼီႇ ပႃႇၵဵဝ်ႇ ဢၼ်ပဵၼ်ၽူႈတွႆႇမူၺ်း ၸိုဝ်ႈသဵင်လိုဝ်းလင်ၵေႃႉၼႆႉၶႃႈၼေႃႈ လႆႈပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ တႅပ်းတတ်းသဵၼ်ႈၸႂ် တေလူင်းၶႄႉၶဵင်ႇၼႂ်းပၢင်လိူၵ်ႈတင်ႈၸွမ်ၸိုင်ႈမိူင်းၾီႇလိပ်ႉပိၼ်း ဢၼ်တေၸတ်းႁဵတ်းပၢင်လိူၵ်ႈတင်ႈၼႂ်းပီ 2022 ပီၼႃႈၼႆႉၼႆၶႃႈ။ ယွၼ်ႉပိူဝ်ႈဝႃႈ မၼ်းၸၢႆးတႅပ်းတတ်းသဵၼ်ႈၸႂ်ၸိူင်ႉၼႆၶႃႈၼေႃႈ ႁဵတ်းႁႂ်ႈလၢႆၽၢႆႇမုင်ႈႁၼ်တႅၵ်ႇလႅင်းလီဝႃႈ လုၵ်ႉတီႈပၢၼ်ပဵၼ်ၽဝၵူၼ်းတွႆႇမူၺ်းသေ ၶိုၼ်းလႅၵ်ႈလၢႆႈၶဝ်ႈမႃးပဵၼ်ၵၢၼ် ၵူၼ်းလဵၼ်ႈၵၢၼ်မိူင်းၼႆၶႃႈၼေႃႈ တႄႉတႄႉဝႃႈဝႃႈယဝ်ႉ ဝႃႈၼႆၶႃႈ။ ယၢမ်းလဵဝ်ၼႆႉၶႃႈ မႅၼ်ႇၼီႇ ပႃႇၵဵဝ်ႇ မီးဢႃႇယု 42 ပီ ပဵၼ်ၽူႈၶဝ်ႈၸုမ်းသၽႃးၸၼ်ႉသုင်ၼႂ်းပႃႇတီႇ PDP ၼႆၶႃႈဢေႃႈ။ ပႃႇတီႇဢၼ်ပဵၼ်လူင်ပွင်ၸိုင်ႈဝႆႉ ပၢၼ်ယၢမ်းလဵဝ်ၼႆႉၼႆၶႃႈ။ ယွၼ်ႉပိူဝ်ႈဝႃႈ လႆႈႁပ်ႉသဵင်ပၼ်ႁႅင်းဢီး ၵူၼ်းၼႂ်းပႃႇတီႇ PDP ၼႆႉၵူၺ်းၼင်ႇၵဝ်ႇၶႃႈ။ ႁႂ်ႈၶဝ်ႈၶေႉၶဵင်ႇပၢင်လိူၵ်ႈတင်ႈၸွမ်ၸိုင်ႈ ပီ 2022 ပီၼႃႈၼႆႉၼႆလႄႈ မၼ်းၸၢႆးၵေႃႈ ၸင်ႇလႆႈတႅပ်းတတ်းလူင်းလဵၼ်ႈၵၢၼ်မိူင်းပဵၼ်တၢင်းၵၢၼ်ၵႂႃႇ ဝႃႈၼႆၶႃႈ။ ယွၼ်ႉပိူဝ်ႈလူင်ပွင်ၸိုင်ႈပၢၼ်ယၢမ်းလဵဝ်ၼႆႉၼႆၵေႃႈ လႆႈထုၵ်ႇၵူၼ်းမိူင်းၵၢဝ်ႇၼႄဝႃႈ မီးလွင်ႈၵိၼ်သူးၵိၼ်လၢပ်ႈတေႃႇဝၢၼ်ႈမိူင်းဝႆႉယူႇၼႆၶႃႈ။ ဢေႃႈ ယွၼ်ႉပိူဝ်ႈၼၼ် ယွၼ်ႉပိူဝ်ႈလၢႆၽၢႆႇလၢႆတၢင်းၼၼ်ႉၶႃႈၼေႃႈ။ ဢေႃႈၶႃႈ မၼ်းၸၢႆးၵေႃႈ ၸင်ႇလႆႈလုၵ်ႉတီႈပၢၼ်ပဵၼ်ၽဝၵူၼ်းတွႆႇမူၺ်းသေ ၶိုၼ်းလႅၵ်ႈလၢႆႈမႃးပဵၼ်ၵူၼ်းလဵၼ်ႈၵၢၼ်မိူင်း ဝႃႈၼႆၶႃႈ။ မႄႇၼီႇ ပႃႇၵျူဝ်ႇၶႃႈ ဢၼ်ပဵၼ်ၵူၼ်းတွႆႇမူၺ်းၵေႃႉၼႆႉၶႃႈၼေႃႈ လၢတ်ႈဝႃႈ ၵဝ်ၶႃႈပဵၼ်ၵူၼ်းတေႃႇသူႈၼႆၶႃႈ။ ယွၼ်ႉပိူဝ်ႈပဵၼ်ၵူၼ်းတွႆႇမူၺ်းၼၼ်ႉၶႃႈၼေႃႈ မၼ်းၵေႃႈပဵၼ်ၵူၼ်းတေႃႇသူႈၵေႃႉၼိုင်ႈၼႆၶႃႈ။ တိုၼ်းတေတေႃႇသူႈလူၺ်ႈၵူႈလွၵ်းလၢႆး ယွၼ်ႉပိူဝ်ႈၶႂ်ႈလႆႈလူင်ပွင်ၸိုင်ႈ ဢၼ်ႁဵတ်းၵၢၼ်ပၼ်ၵူၼ်းမိူင်းတႄႉတႄႉၼႆၶႃႈ။ ဢမ်ႇၸႂ်ႈဝႃႈ ဢမ်ႇၵွမ်ႉၵႃးလွင်ႈသိုဝ်ႈယူဝ်း လွင်ႈၸႅတ်ႈၸၢင်ႇလႄႈ လွင်ႈႁၼ်ထိုင်ၵၢင်ၸႂ်ၵူၼ်းမိူင်းၸိူဝ်းၼႆႉၵူၺ်း။ မၼ်းၸၢႆး တေတေႃႇသူႈလူၺ်ႈၵူႈလွၵ်းလၢႆးၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶႂ်ႈလႆႈလူင်ပွင်ၸိုင်ႈ ဢၼ်ႁဵတ်းၵၢၼ်ပၼ်ၵူၼ်းမိူင်းတႄႉတႄႉၼႆၶႃႈ။ ၸွမ်းၼင်ႇမၢႆမီႈၸိုင်ႈမိူင်း မိူင်းၾိလိပ်ႉပိၼ်း မီးဝႆႉၼၼ်ႉၶႃႈ။ ၸွမ်ၸိုင်ႈပၢၼ်ယၢမ်းလဵဝ်ၶႃႈၼေႃႈ ဢမ်ႇမီးသုၼ်ႇလူင်းၶေႉၶဵင်ႇ ၶဝ်ႈလိူၵ်ႈတင်ႈၶိုၼ်ႈပဵၼ်ၸွမ်ၸိုင်ႈပၢၼ်ထီႉသွင်လႆႈၼႆၶႃႈဢေႃႈ။ ပုၼ်ႈတႃႇၸွမ်ၸိုင်ႈ ဢၼ်ႁပ်ႉတၼ်းႁဵင်းဝႆႉပၢၼ်ယၢမ်းလဵဝ်တႄႉၵေႃႈ တေၶိုၼ်းလူင်းၶေႉၶဵင်ႇလိူၵ်ႈတင်ႈ တီႈယူႇတၼ်းႁဵင်းၵႅမ်ၸွမ်ၸိုင်ႈၵႂႃႇ တႃႇပေႃးတေၸၢင်ႈၵုမ်းထိင်းဢမ်းၼၢတ်ႈၵႂႃႇမိူၼ်ၵဝ်ႇၶိုၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်မၢႆမီႈၶွင်မိူင်းၾိလိပ်ႉပိၼ်း မီးဝႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ၸွမ်ၸိုင်ႈပၢၼ်ယၢမ်းလဵဝ်ၼႆႉ ဢမ်ႇမီးသုၼ်ႇလူင်းၶေႉၶဵင်ႇ ၶဝ်ႈလိူၵ်ႈတင်ႈၶိုၼ်ႈပဵၼ်ၸွမ်ၸိုင်ႈပၢၼ်ထီႉသွင်လႆႈ ဝႃႈၼႆၶႃႈဢေႃႈ။ ၵူၺ်းၵႃႈဝႃႈ လူင်းၶေႉၶဵင်ႇလႆႈယူႇ ၵူၺ်းၵႃႈတေဢမ်ႇလႆႈတီႈယူႇၸွမ်ၸိုင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ လူင်းၶေႉၶဵင်ႇလႆႈထိုင်ၵႅမ်ၸွမ်ၸိုင်ႈၵူၺ်းၼႆၶႃႈဢေႃႈ။ ပွင်ႇဝႃႈမီးၼိုင်ႈပၢၼ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ။ ၸွမ်းၼင်ႇမၢႆမီႈမိူင်းၾိလိပ်ႉပိၼ်းမီးဝႆႉၼၼ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တၢင်းၼွၵ်ႈမိူင်းၼႆၶႃႈၼေႃႈ။ ၵမ်းၼႆႉႁဝ်းၶိုၼ်းမႃးတူၺ်းၼႂ်းတွၼ်ႈတၢင်းမိူင်းႁဝ်းၶႃႈဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇဢၼ်လီမွင်ၸႂ်ၼႆၶႃႈဢေႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ၸၢႆးတၼ်းမွင်ႇၼႆၶႃႈၼေႃႈ ၽူႈၼမ်းၼႂ်းၶေႃႇမတီႇပွင်ၵၢၼ်ၸႄႈဝဵင်း ဝဵင်းၵျွၵ်ႉမႄး SNLD ၼႆၶႃႈၼေႃႈ။ ဢၼ်ၼႆႉၵေႃႈလႆႈလူႉသဵင်ႈၵၢမ်ႇၵႂႃႇၼႆၶႃႈဢေႃႈ။ ၸၢႆးတၼ်းမွင်ႇၶႃႈ ဢႃႇယု 51 ပီ ၵေႃႉပဵၼ်ၽူႈၼမ်းၼႂ်းၶေႃႇမတီႇပွင်ၵၢၼ်ၸႄႈဝဵင်း ငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး ႁိုဝ် ပႃႇတီႇႁူဝ်သိူဝ် SNLD ၶႃႈ ဝဵင်းၵျွၵ်ႉမႄးၶႃႈဢေႃႈ။ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းထီႉ 17 လိူၼ်သႅပ်ႇထႅမ်ႇပႃႇ ပီ 2021 ယၢမ်းၵၢင်ၶမ်ႈ 7 မူင်း တီႈႁိူၼ်းဝၢၼ်ႈၸၢၼ်း ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈၵေႃႈ ပီႈၼွင်ႉႁဝ်းၶႃႈ ၵမ်ႈၽွင်ႈၵေႃႈ တေလႆႈႁူႉႁၼ်ၼႆၽွင်ႈၼႆၶႃႈၼေႃႈ။ ဢေႃႈၶႃႈ။ ၵဵဝ်ႇလူၺ်ႈလွင်ႈၸၢႆးတၼ်းမွင်ႇ လူႉသဵင်ႈၵၢမ်ႇၵႂႃႇၼႆႉၶႃႈ ယူႇတီႈပႃႇတီႇႁူဝ်သိူဝ် SNLD ၼႆၶႃႈၼေႃႈ လႆႈဢွၵ်ႇလိၵ်ႈ ၽိုၼ်လိၵ်ႈ တၢမ်ႇၼွႆႉမွင်ၸႂ်ၸွမ်းၼႆၶႃႈ။ လုၵ်ႈလၢင်းၼၢင်းမေး ဢိၵ်ႇပေႃႈမႄႈ တင်းမုင်ႉႁေႃ တေႃႇႁိူၼ်းၸၢႆးတၼ်းမွင်ႇ ယူႇမိူၼ်ၵၼ်ၼႆၶႃႈဢေႃႈ။ ၸၢႆးတၼ်းမွင်ႇၼႆႉၶႃႈ ပဵၼ်ၽူႈၼမ်းၼႂ်းၶေႃႇမတီႇပွင်ၵၢၼ်ၸႄႈဝဵင်း ပႃႇတီႇႁူဝ်သိူဝ် SNLD ဝဵင်းၵျွၵ်ႉမႄးၼႆၶႃႈၼေႃႈ။ ဢေႃႈၶႃႈ။ ပဵၼ်ၵူၼ်းတူင်ႉၼိုင်တူင်ႇဝူင်းၵူၼ်းတႄႉတႄႉဝႃႈဝႃႈလႄႈ လွင်ႈလူႉသုမ်းပွၵ်ႈၵမ်းၼႆႉၵေႃႈ ပဵၼ်လွင်ႈလူႉသုမ်းပုၼ်ႈတႃႇပႃႇတီႇ ဢိၵ်ႇၵူၼ်းၼႂ်းၼႃႈႁိူၼ်းၵူၺ်းသေဢမ်ႇၵႃးၶႃႈ ၵဵဝ်ႇလူၺ်ႈလွင်ႈလူႉ ပဵၼ်ပႃးလွင်ႈလူႉသုမ်းတႃႇတူင်ႇဝူင်းတႆးဢၼ်ၼိုင်ႈၵေႃႈ ဝႃႈလႆႈမိူၼ်ၵၼ်ၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းဢၼ်ႁဵတ်းၵၢၼ်တူင်ႉၼိုင်တႃႇၼႂ်းတူင်ႇဝူင်း တႄႉတႄႉဝႃႈဝႃႈၵေႃႉၼိုင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်မွင်ၸႂ်ၸွမ်းၼႆၶႃႈ။ ယဝ်ႉၵေႃႈ လီသေလၢႆတႄႉၶႃႈၼေႃႈ။ ဢေႃႈၶႃႈ။ ၼႂ်းၵႄႈၵၢင်ဝၢၼ်ႈမိူင်းၸိူင်ႉၼႆၼႆႉ လႆႈႁဝ်းၶႃႈလႆႈသုမ်းၵႂႃႇၵူၼ်းလီလီထႅင်ႈၵေႃႉၼိုင်ႈၼႆၶႃႈဢေႃႈ။ ၼႆႉၵေႃႈ ပဵၼ်ဢၼ်မွင်ၸႂ်ၸွမ်း ပီႈၼွင်ႉၸိူဝ်ႉၶိူဝ်း လႄႈ ပႃႇတီႇႁူဝ်သိူဝ်ယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၼႂ်းတွၼ်ႈပၢႆးယူႇလီထႅင်ႈဢၼ်ၼိုင်ႈၶႃႈၼေႃႈ။ ၵႂႃႇတူၺ်းၼႂ်းတွၼ်ႈၶူဝ်ႇဝိတ်ႉ 19 ၵၼ်ဢိတ်းၼိုင်ႈၶႃႈ။ မႃးတူၺ်းတီႈၼႂ်းမိူင်းႁူမ်ႈတုမ်ၼႆႉၶႃႈၼေႃႈ။ မိူဝ်ႈၵႆႈတႄႉၵေႃႈ လႆႈလၢတ်ႈၼႄၵႂႃႇငဝ်းလၢႆးတီႈတၢင်းမိူင်းပၼ်ႇလႄႈတင်း ၵဵင်းတုင်ၽွင်ႈယဝ်ႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းႁူဝ်ႁုပ်ႈၵူၼ်းတိတ်းၸပ်းၶူဝ်ႇဝိတ်ႉ 19 တေႃႇထိုင်မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 9 ၼႆႉ ၸွမ်းၵၼ်ၶႃႈ။ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ်ၼႆႉ မီးၵႂႃႇယဝ်ႉ 446,573 ၵေႃႉၼႆၶႃႈ။ ဢၼ်လူႉသဵင်ႈတၢႆၼႆႉ မီးၵႂႃႇ 17,073 ၵေႃႉယဝ်ႉၼႆၶႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်းၼႆႉ မီးယူႇ 398,220 ၵေႃႉၼႆၶႃႈဢေႃႈ တီႈမိူင်းႁူမ်ႈတုမ်။ မိူင်းထႆးၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇ 1,489,186 ၵေႃႉၼႆၶႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်းၼႆႉ မီးယူႇ 1,341,000 ပၢႆၶႃႈ။ ၵူၼ်းလူႉသဵင်ႈတၢႆၼႆႉ မီး 15,469 ၵေႃႉ တီႈမိူင်းထႆးၶႃႈဢေႃႈ။ မိူင်းလၢဝ်းၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 19,185 ၼႆၶႃႈ။ လူႉသဵင်ႈတၢႆမီး 16 ၵေႃႉၶႃႈဢေႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း မီး 5,500 ပၢႆၼႆၶႃႈ။ မိူင်းၵမ်ႇပေႃးတီးယႃးၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ယူႇ 104,700 ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆမီး 2,123 ၶႃႈ။ ယူတ်းယႃႁႃလီၸိုၼ်ႈႁႅၼ်းၶိုၼ်း မီး 97,700 ၵေႃႉၼႆၶႃႈဢေႃႈ။ မိူင်းဝႅတ်ႉၼၢမ်းၶႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ-19 687,000 ၼႆၶႃႈဢေႃႈ။ ယူတ်းယႃႁႃလီၸိုၼ်ႈႁႅၼ်းၶိုၼ်းၼႆႉ မီးယူႇ 457,500 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီး 17,090 ၵေႃႉၶႃႈဢေႃႈ။ မိူင်းမလေးသျႃးၶႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ-19 ဝႆႉယူႇ 297,800 ပၢႆၼႆၶႃႈ။ ၵူၼ်းလူႉသဵင်ႈတၢႆ မီး 23,443 ၶႃႈဢေႃႈ။ ၵူၼ်းႁၢႆလီၸိုၼ်ႈႁႅၼ်းၶိုၼ်းၶႃႈၼေႃႈ မီး 1,863,000 ပၢႆၼႆၶႃႈ။ မိူင်းသိင်ႇၵပူဝ်ႇၶႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ-19 ဝႆႉယူႇ 77,800 ပၢႆၶႃႈဢေႃႈ။ ယူတ်းယႃႁၢႆလီၸိုၼ်ႈႁႅၼ်းၶိုၼ်း မီး 70,600 ၵေႃႉၶႃႈ။ ၵူၼ်းလူႉသဵင်ႈတၢႆ မီး 60 ၵေႃႉၵူၺ်းၶႃႈဢေႃႈ တီႈသိင်ႇၵပူဝ်ႇၶႃႈ။ မိူင်းဢိၼ်ႇတူဝ်ႇၼီးသျႃးၶႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ-19 ဝႆႉယူႇ 4,190,700 ပၢႆၶႃႈဢေႃႈ။ ၵူၼ်းလူႉသဵင်ႈတၢႆၼႆႉ မီး 140,468 ၶႃႈဢေႃႈ။ ယူတ်းယႃႁၢႆလီၸိုၼ်ႈႁႅၼ်းၶိုၼ်း မီး 3,989,300 ပၢႆ တီႈဢိၼ်ႇတူဝ်ႇၼီးသျႃးၶႃႈ။ မိူင်းၾိလိပ်ႉပိၼ်းၶႃႈဢေႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ-19 ဝႆႉယူႇ 2,366,000 ပၢႆၶႃႈ။ ၵူၼ်းလူႉသဵင်ႈတၢႆ မီး 36,700 ပၢႆၶႃႈဢေႃႈ။ ယူတ်းယႃႁၢႆလီၸိုၼ်ႈႁႅၼ်းၶိုၼ်းၼႆႉ မီးယူႇ 2,150,000 ပၢႆၼႆၶႃႈဢေႃႈ တီႈတၢင်းၾိလိပ်ႉပိၼ်းၶႃႈဢေႃႈ။ မိူင်းပရူႇၼၢႆးၶႃႈ မီးၵူၼ်းတိတ်းၸပ်း ၶူဝ်ႇဝိတ်ႉ-19 ဝႆႉယူႇ 5,047 ၵေႃႉၼႆၶႃႈ။ ယူတ်းယႃႁၢႆလီၸိုၼ်ႈႁႅၼ်းၶိုၼ်းၼႆႉ မီးယူႇ 3,457 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ မီး 26 ၵေႃႉၼႆၶႃႈဢေႃႈ တီႈတၢင်းမိူင်းပရူႇၼၢႆးၶႃႈ။ ပေႃးဝႃႈမႃးတူၺ်း ၼႂ်းၽွင်းယၢမ်းၼႆႉၶႃႈၼေႃႈ တီႈၼႂ်းဢႃႇသီႇယၢၼ်ႇ 10 မိူင်းၼႆႉ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ် မိူင်းထႆး မိူင်းပရူႇၼၢႆး ႁူမ်ႈပႃးထႅင်ႈ မိူင်းဝႅတ်ႉၼၢမ်း ၸိူဝ်းၼႆႉၶႃႈဢေႃႈ ၵူၼ်းတိတ်းၸပ်း ၶူဝ်ႇဝိတ်ႉ-19 ယင်းတိုၵ်ႉတိူဝ်းၶိုၼ်ႈၼမ်ယူႇ ၵူႈဝၼ်းဝၼ်းၶႃႈ။ ဢၼ်လၢၵ်ႇလၢႆးတႄႉၼႆၶႃႈၼေႃႈ ဢေႃႈၶႃႈ မိူၼ်ၸိူင်ႉၼင်ႇ မိူင်းပရူႇၼၢႆးၼႆႉၶႃႈ မိူဝ်ႈဢွၼ်တၢင်းၼႆႉ တေလႆႈဝႃႈ ၵုမ်းထိင်းလႆႈလီယူႇ ၵူၺ်းၵႃႈဝႃႈ ၽွင်းၼႆႉၶႃႈၼေႃႈ လႆႈႁၼ်ၵူၼ်းတိတ်းၸပ်း ၶူဝ်ႇဝိတ်ႉ-19 တိူဝ်းၶိုၼ်ႈၼမ်မႃးယူႇ ၵူႈဝၼ်းဝၼ်း ဝႃႈၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶိုၼ်းမႃးတူၺ်း မိူင်းထီႉၼိုင်ႈ ထီႉသွင် ထီႉသၢမ် ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈ ၼႂ်းလုမ်ႈၾႃႉ ႁူမ်ႈပႃးထႅင်ႈ တူဝ်ႁူဝ်ႁုပ်ႈ တူဝ်လုမ်ႈၾႃႉၼႆၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၶႃႈ ဢမေႇရိၵၢၼ်ႇၵေႃႈ ယင်းတိုၵ်ႉလႆႈဝႃႈပဵၼ်မိူင်းထီႉၼိုင်ႈယူႇၼႆၶႃႈဢေႃႈ။ တီႈၼႆႈၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ႁူမ်ႈတင်းသဵင်ႈၵေႃႈ တေမီးယူႇ 42,090,906 ၵေႃႉၶႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 691,880 ၵေႃႉၼႆၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 32,503,995 ၵေႃႉၼႆၶႃႈဢေႃႈ။ မိူင်းထီႉသွင်ၶႃႈ ဢိၼ်းတီးယႃးၶႃႈဢေႃႈ။ တီႈဢိၼ်းတီးယႃးၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ႁူမ်ႈတင်းသဵင်ႈၵေႃႈ တေမီးယူႇ 33,478,419 ၵေႃႉၼႆၶႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 445,165 ၵေႃႉၼႆၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 32,715,105 ၵေႃႉၼႆၶႃႈဢေႃႈ။ မိူင်းထီႉသၢမ်ၶႃႈ ဢၼ်ၼႆႉၵေႃႈ ပရႃႇၸီးလ်ၼႆၶႃႈဢေႃႈ။ တီႈပရႃႇၸီးလ်ၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ႁူမ်ႈတင်းသဵင်ႈၵေႃႈ တေမီးယူႇ 21,239,783 ၵေႃႉၼႆၶႃႈ။ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 590,786 ၵေႃႉၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 20,280,294 ၵေႃႉၼႆၶႃႈ ပရႃႇၸီးလ်ၶႃႈ။ ဢၼ်ၼႆႉၵေႃႈ ပဵၼ်မိူင်းထီႉၼိုင်ႈ ထီႉသွင် ထီႉသၢမ် ၼႂ်းလုမ်ႈၾႃႉ ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈတူၺ်း ႁူဝ်ႁုပ်ႈတူဝ်တၢင်းလုမ်ႈၾႃႉၶႃႈ။ ႁူဝ်ႁုပ်ႈတူဝ်တၢင်းလုမ်ႈၾႃႉ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ႁူမ်ႈတင်းသဵင်ႈၵေႃႈ မီးၵႂႃႇယဝ်ႉ 229,292,520 ၵေႃႉၼႆၶႃႈ။ ၼႂ်းၼၼ်ႉၶႃႈ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 4,705,482 ၵေႃႉၼႆၶႃႈဢေႃႈ။ ဢၼ်လူႉတၢႆယွၼ်ႉတၢင်းပဵၼ် ၶူဝ်ႇဝိတ်ႉ-19 ၼႆၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၶႃႈ ဢၼ်ၼႆႉၵေႃႈ တေမီးယူႇ 205,922,518 ၵေႃႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉပဵၼ် ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ႁူဝ်ႁုပ်ႈတူဝ်တၢင်းလုမ်ႈၾႃႉၼႆၶႃႈၼေႃႈ။ ဢေႃႈၶႃႈ။ ပႆႇၵေႃႈ ပႃးထႅင်ႈ မိူင်းထီႉၼိုင်ႈ ထီႉသွင် ထီႉသၢမ် ၼႂ်းလုမ်ႈၾႃႉ ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈ လႄႈ ၼႂ်းဢႃႇသီႇယၢၼ်ႇ 10 မိူင်းၼႆၶႃႈၼေႃႈ။ ဢၼ်ႁဝ်းၶႃႈ ဢေႃႈၶႃႈ ဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းမႃးတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်း လႄႈ ၶၼ်ၼမ်ႉမၼ်းၸၢၵ်ႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၸွမ်းၵၼ်ၶႃႈၼေႃႈ။ ၼႂ်းဝၼ်းၸၼ် ဝၼ်းမိူဝ်ႈၼႆႉၶႃႈ ၵႂႃႇတူၺ်းၶၼ်ၶမ်းၶႃႈဢေႃႈ။ ၶၼ်ၶမ်းၶွၵ်ႉၶႃႈၼေႃႈ တီႈတႃႈၵုင်ႈၶႃႈ 1 ၵျၢပ်ႈၼႆႉ မိူဝ်ႈၼႆႉမီးယူႇ 1,845,000 ပျႃးၼႆၶႃႈ။ ၶၼ်ၶမ်းၶွၵ်ႉၵေႃႈ ယင်းတိုၵ်ႉလႆႈဝႃႈ ၶၼ်မၼ်းတိုၵ်ႉၶႅမ်ႉယူႇ ဢေႃႈၶႃႈ 1,800,000 ပၢႆယူႇမိူၼ်ၵဝ်ႇၶႃႈၼေႃႈ။ ဢေႃႈၶႃႈ ၶၼ်လႅၵ်ႈငိုၼ်းၶႃႈ ငိုၼ်းဢမေႇရိၵၢၼ်ႇတေႃႇလႃႇၶႃႈၼေႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,834 ပျႃးၶႃႈ။ ငိုၼ်းယူးရူပ်ႉၶႃႈ 1 ယူးရူဝ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 2,148 ပျႃးၶႃႈဢေႃႈ။ ငိုၼ်းသိင်ႇၵပူဝ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1356 ပျႃးၼႆၶႃႈ။ ငိုၼ်းမလေးသျႃး ရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 437 ပျႃးၶႃႈ။ ဢဝ်ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 283 ပျႃး ဝႃႈၼႆၶႃႈဢေႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈ 1 ဝၢတ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 54 ပျႃးၼႆၶႃႈ။ ၶၼ်လႅၵ်ႈငိုၼ်းဝၼ်းမိူဝ်ႈၼႆႉၶႃႈဢေႃႈ။ ၶၼ်ၼမ်ႉမၼ်းၸၢၵ်ႈၶႃႈ ၼမ်ႉမၼ်းတီႇၸႄႇ ယူဝ်းယူဝ်းၶႃႈၼေႃႈ 1 လီႇတႃႇၼႆႉ 1210 ပျႃးၼႆၶႃႈ။ တီႇၸႄႇပရီႇမီႇယမ်ႇၶႃႈ 1 လီႇတႃႇၼႆႉ 1215 ပျႃးၶႃႈဢေႃႈ။ ၼမ်ႉမၼ်းထၢတ်ႈသီႇ ဢွၵ်ႉတဵင်း 92 1 လီႇတႃႇ 1215 ပျႃး၊ ထၢတ်ႈသီႇ ဢွၵ်ႉတဵင်း 95 1 လီႇတႃႇၼႆႉ 1235 ပျႃးၶႃႈဢေႃႈ။ ၶၼ်ၼမ်ႉမၼ်းၸၢၵ်ႈၵေႃႈ ၶိုၼ်ႈမႃးၶႃႈ။ ပေႃးဝႃႈမႃးတူၺ်း မိူဝ်ႈဝၼ်းသုၵ်းပူၼ်ႉမႃး တေႃႇထိုင်မိူဝ်ႈၼႆႉ ဝၼ်းၸၼ်ၶႃႈၼေႃႈ။ ဢေႃႈၶႃႈ ၶိုၼ်ႈမႃးယူႇ 20 ပျႃးၼႆၶႃႈဢေႃႈ။ ၶၼ်ၼမ်ႉမၼ်းၸၢၵ်ႈ ဢမ်ႇဝႃႈထၢတ်ႈသီႇ တီႇၸႄႇ ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽွၼ်းယွၼ်ႉၵၢၼ်မိူင်း ၼိမ်သဝ်းၼႆၶႃႈၼေႃႈ။ ဢေႃႈၶႃႈ။ ၶၼ်ၵုၼ်ႇၵႃႉတၢင်းၶၢႆ ၸဵမ်ၶၼ်ၶမ်းၸိူဝ်းၼႆႉၵေႃႈ ၶိုၼ်ႈၼႆၶႃႈဢေႃႈ။ ပေႃးၶၼ်ၼမ်ႉမၼ်းၸၢၵ်ႈၸိူဝ်းၼႆႉၼႆၶႃႈၼေႃႈ မဵဝ်းဢၼ်ႁဝ်းဢမ်ႇႁဵတ်းဢွၵ်ႇလႆႈ ၶၼ်ၼမ်ႉၵႃႈၼႆၶႃႈၼေႃႈ မဵဝ်းဢၼ်ႁဝ်းႁဵတ်းဢွၵ်ႇလႆႈ ပိူၼ်ႈဢမ်ႇႁပ်ႉသိုဝ်ႉၼႆၶႃႈဢေႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈတေၽၢတ်ႇယၢၼ်ပီႈၼွင်ႉၶဝ်မိူဝ်းၵွၼ်ႇၼၼ်ႉၼႆၶႃႈၼေႃႈ တူၺ်းၶိုၼ်းဝႃႈ ပီႈၼွင်ႉၶဝ်ယူႇတီႈလႂ်တၢင်းလႂ်သေ တွင်ႈတၵ်ႉမႃးၽွင်ႈ ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ မီးယူႇလၢႆတီႈလၢႆတၢင်းၼႆၶႃႈ။ မိူၼ်ၸိူင်ႉၼင်ႇ ဢွမ်ဢွမ်ၼႆၶႃႈၼေႃႈ ၼွင်ႉၵေႃႈယူႇဝၢၼ်ႈၼွင်လႅဝ်ၶႃႈဢေႃႈ ဢမ်ႇႁူႉတေၵပ်းသိုပ်ႇႁႃပေႃႈမႄႈၸိူင်ႉႁိုဝ်ၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉၶႃႈ ဢၼ်လႆႈပၢႆႈၽေးယူႇယၢမ်းလဵဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ။ ပႄႉၵေႃႈ ယင်းမီးပီႈၼွင်ႉၶႃႈ ယူႇတၢင်းၵေးသီးၼႆၶႃႈ၊ ပႄႉၵေႃႈ ၵဵင်းမႂ်ႇၼႆၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ဢေႃႈ ပႄႉၵေႃႈ ၵႃလိၼႆၶႃႈ။ မႂ်ႇသုင်ၶႃႈ ပႃႈသူၺ်ႇ ဢိင်ထုင်ႉသၼ်လွႆ သၼိၼ်း ႁပ်ႉထွမ်ႇယူႇၵူႈဝၼ်းၶႃႈၼႆၶႃႈ။ ယိၼ်းၸူမ်းၶႃႈ။ ပႄႉၵေႃႈ မႂ်ႇသုင်ၶႃႈ ပီႈတင်းသွင် ပၼ်ႁႅင်းယူႇၶႃႈ၊ ယွၼ်းသူးႁႂ်ႈယူႇလီၵတ်းယဵၼ်ၶႃႈၼႆၶႃႈ။ ယူႇမူႇၸေႊ ထွမ်ႇယူႇၶႃႈ ပီႈတင်းသွင်ၼႆၶႃႈ။ ယူႇတီႈတၢင်းမိူင်းပူးဢွၼ်ႇ ထွမ်ႇယူႇၶႃႈ။ မြစ်ကြီးနား မိူင်းၶၢင် ပႂ်ႉထွမ်ႇယူႇၶႃႈၼႆၶႃႈ။ ပႄႉၵေႃႈ ဝဵင်းပၢင်လူင် ထွမ်ႇယူႇၼႆၶႃႈၼေႃႈ၊ မိူင်းပၼ်ႇၼႆၶႃႈ။ လႃႈသဵဝ်ႈ ႁပ်ႉပၼ်ႁႅင်းယူႇ ၼွင်ႉတင်းသွင် မိူဝ်ႈလဵဝ် ၽူၼ်တူၵ်းဝႆႉၼႆၶႃႈ။ ဢေႃႈ ပႄႉယူႇၵုင်းထဵပ်ႈၼႆၶႃႈ။ ပီႈၼွင်ႉၶႃႈ ယူႇတၢင်းၵုင်းထဵပ်ႈၵေႃႈ မီးယူႇလၢႆလၢႆၵေႃႉမိူၼ်ၵၼ်ၼႆၶႃႈ။ ဢေႃႈ ပႄႉၵေႃႈ ယူႇတီႈမိူင်းၼၢႆးၼႆၶႃႈၼေႃႈ၊ မိူင်းၼၢႆးၵေႃႈ မႃးၵၼ်လၢႆၵေႃႉၼႆၶႃႈ။ ဢေႃႈ မိူဝ်ႈၼႆႉၼႆၶႃႈၼေႃႈ ဢၼ်မႃးၶဝ်ႈထွမ်ႇပၼ်ႁႅင်း လၢႆးၵၢၼ်ၶၢဝ်ႇငၢဝ်း ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ပႄႉၵေႃႈ ယူႇတီႈသီႇပေႃႉၼႆၶႃႈၼေႃႈ၊ ယူႇတီႈၼမ်ႉၸၢင်ၼႆၶႃႈ၊ ယူႇတီႈသၼဵၼ်းၼႆၶႃႈ၊ ယူႇတီႈၽၢႆၶုၼ် ႁပ်ႉထွမ်ႇယူႇၼႆၶႃႈ။ ၽၢႆၶုၼ်ၵေႃႈ မီးလၢႆလၢႆၵေႃႉၼႆၶႃႈ။ ဢေႃႈ ပႄႉၵေႃႈ တၢင်ႉယၢၼ်းၶႃႈ၊ တၢင်ႉယၢၼ်းၵေႃႈ မီးယူႇလၢႆလၢႆၵေႃႉၼႆၶႃႈ။ ဢေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ မႂ်ႇသုင်ၶႃႈ ပီႈတင်းသွင် ယူႇတၢင်းမိူင်းၵွၵ်ႇ ႁပ်ႉထွမ်ႇပၼ်ႁႅင်းယူႇၶႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉၶႃႈ တွင်ႈတၵ်ႉမႃး ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ။ ယင်းမီးယူႇထႅင်ႈ လၢႆတီႈလၢႆတၢင်းမိူၼ်ၵၼ်ၼႆၶႃႈ။ လၢႆးၶႃႈၵေႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ဢေႃႈ။ ဢေႃႈၶႃႈ။ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ဢၼ်မႃးႁပ်ႉထွမ်ႇတူၺ်းလၢႆးၵၢၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ယဝ်ႉၵေႃႈ ၸွႆႈတဵၵ်းလၢႆႉ တဵၵ်းသျႄး ပိုၼ်ၽႄႈပၼ်လၢႆးၵၢၼ်ႁဝ်းၶႃႈ ၸိူဝ်းၼႆႉပႃးၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ လၢႆးၵၢၼ်ႁဝ်းၶႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်းၼႆၶႃႈ။ ၶိုၼ်းမႃးႁူပ်ႉထူပ်းၵၼ် ၼႂ်းဝၼ်းမိူဝ်ႈၽုၵ်ႈ ယၢမ်းဝၢႆးဝၼ်း 3 မူင်းၶိုင်ႈ ယၢမ်းမိူင်းတႆးၶႃႈၼေႃႈ။ ယၢမ်းမိူင်းထႆးၵေႃႈ တေပဵၼ်မွၵ်ႈဝၢႆးဝၼ်း 4 မူင်း ၸိူဝ်းၼႆႉၶႃႈ။ ဢေႃႈၶႃႈ။ ၶိုၼ်းမႃးႁူပ်ႉထူပ်းၵၼ်ၶႃႈၼေႃႈ။ တီႈတၢင်းပဵတ်ႉႁဝ်းၶႃႈ ဢၼ်မီးၸိုဝ်ႈဝႃႈ Tai Freedom Video ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈတေဢဝ်ၶၢဝ်ႇငၢဝ်း ဢၼ်ႁဝ်းၶႃႈဢွၵ်ႇၵႂႃႇၸိူဝ်းၼၼ်ႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ယူႇၼႆၶႃႈ။ ပီႈၼွင်ႉၶဝ်ၶႂ်ႈႁပ်ႉႁၼ်ထွမ်ႇငိၼ်းသဵင်ၼႆၶႃႈၼေႃႈ။ ဢမ်ႇပေႃးၸိူၵ်ႈသူင်ဢၼ်လိၵ်ႈၵႃႈႁိုဝ်ၼႆၵေႃႈ ၶဝ်ႈတူၺ်းလႆႈတီႈပဵတ်ႉႁဝ်းၶႃႈ ဢၼ်မီးၸိုဝ်ႈဝႃႈ Tai Freedom Video ၼႆၶႃႈ။ ဢေႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈ ၶႂ်ႈဢၢၼ်ႇလိၵ်ႈဢၢၼ်ႇလၢႆး ပႄႉၵေႃႈ ၶႂ်ႈဢၢၼ်ႇပွင်ႇၵႂၢမ်း ၶႂ်ႈဢၢၼ်ႇဝွၵ်ႈ ၸိူဝ်းၼႆႉၼႆၵေႃႈ ၶဝ်ႈၵႂႃႇပၼ်ႁႅင်းတီႈတၢင်းပဵတ်ႉႁဝ်းၶႃႈ ဢၼ်မီးၸိုဝ်ႈဝႃႈ Tai Freedom Shan Version ၼႆၶႃႈၼေႃႈ။ ပေႃးဝႃႈၽၢႆႇတၢင်းလိၵ်ႈလၢႆးတႄႉၵေႃႈ ပီႈၼွင်ႉၶဝ်တေလႆႈၾၢင်ႉယူႇလွင်ႈၼိုင်ႈဝႃႈ ယွၼ်ႉပိူဝ်ႈဝႃႈ မီးဢၼ်ပွမ်ပဵတ်ႉႁဝ်းၶႃႈ ဢေႃႈၶႃႈ တင်းၼမ်တင်းလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႅၼ်းတေႃႈလိူၵ်ႈဢၼ်သင်ထုၵ်ႇ ႁႂ်ႈၵေႃႈ ႁႂ်ႈမၼ်းသင်ထုၵ်ႇၼၼ်ႉၼႃႇ ၼၼ်ႉၶႃႈၼႃႇၼေႃႈ။ ၼင်ႇႁိုဝ်ပေႃးတေဢမ်ႇၺႃးဢၼ်ပွမ်ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ထုၵ်ႇလီလႆႈၾၢင်ႉယူႇၽွင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းၽၢၵ်ႇထိုင်ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ။ ဝၼ်းမိူဝ်ႈၼႆႉၵေႃႈ ယွၼ်းသူးပၼ်ပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းလႄႈ ႁႂ်ႈလွတ်ႈၵၢင်တၢင်းပဵၼ်ၽေးၵူႈလွင်ႈလွင်ႈၼႆၶႃႈ။ ဢဝ်ပႃးၸဵမ် ၶူဝ်ႇဝိတ်ႉ 19 ၼႆၶႃႈ။ ဢေႃႈ ယွၼ်းၽၢၵ်ႇယၢၼ်မိူဝ်းၵႂႃႇၵွၼ်ႇၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းယူႇတီႈၼႂ်းမိူင်းႁဝ်းၶႃႈၼႆႉ သင်ပဵၼ်လႆႈ ႁဝ်းၶႃႈယႃႇပေၵႂႃႇဢွင်ႈတီႈၵူၼ်းၵိုၼ်းၶွၼ်ႈၼမ် ယဝ်ႉၵေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ယူႇဝႆႉတီႈၼႂ်းႁိူၼ်းၵူၺ်း။ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈယႂ်ႇလူဝ်ႇႁိပ်ႈၼႅတ်ႈ ဢမ်ႇၵႂႃႇဢမ်ႇပဵၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈသႂ်ႇၽႃႈတူမ်းသူပ်းသေ ဢွၵ်ႇၼွၵ်ႈႁိူၼ်း။ မိူဝ်ႈၽွင်းႁဝ်းယူႇဝႆႉတီႈတၢင်းၼွၵ်ႈၼၼ်ႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယႃႇပေယူႇၸမ်ၵၼ်။ ၸွမ်းၼင်ႇၸုမ်းပၢႆးယူႇလီလုမ်ႈၾႃႉ WHO မွၵ်ႇလၢတ်ႈၼႄဝႆႉၼၼ်ႉတႄႉ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈယူႇႁၢင်ႇၵႆၵၼ် တီႈဢႄႇမၼ်းမွၵ်ႈ 6 ထတ်းၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁူပ်ႉၺႃး ၵူၼ်းဢႆ ၵူၼ်းၶီႇၸၢမ်ၸိူဝ်းၼႆႉၼႆၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉ မွၵ်ႈ 6 ထတ်းၸိူဝ်းၼႆႉ။ ယွၼ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ဢႆ ယဝ်ႉၵေႃႈ ၶီႇၸၢမ်ႇၸိူဝ်းၼႆႉၼႆ ႁဝ်းၶႃႈၵေႃႈ ဢမ်ႇႁူႉလႆႈဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ တေၸပ်းပႃးမႃးၸွမ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉၼႆၶႃႈ။ သင်ဝႃႈႁဝ်းပဵၼ်ၵူၼ်းၵေႃႉဢႆ ၵူၼ်းၵေႃႉၶီႇၸၢမ်ႇၼႆ ႁဝ်းၶႃႈယႃႇပေဢႆၶီႇၸၢမ်ႇသႂ်ႇၸိူင်ႉၼႆလႃးလႃး။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးသေ မႃးတူမ်းသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢႆ။ ပေႃးဝႃႈႁဝ်းဢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးၸိူဝ်းၼၼ်ႉ ၵႂႃႇပုတ်းပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်း ၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီ တွင်ႈထၢမ်တူၺ်း ၽၢႆႇမေႃယႃၶဝ် ဢွၼ်တၢင်းၵွၼ်ႇၶႃႈ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်းသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ် ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၢင်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုၵ်ႈမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈတေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပ်ႉပျႃႇၵွၼ်ႈသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်းဢၼ်ပႃးထၢတ်ႈဢႄႇလ်ၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈႁဝ်းၶႃႈၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈတေၵၢင်းလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၶိုတ်းတၼ်းၼၼ်ႉၵေႃႈ တိုၵ်းသူၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်းဢၼ်ၽၢႆႇယူႇလီၶဝ်ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉၼမ်ၼမ်ၶႃႈၼႃႈ။ သူင်ႇၶေႃႈၵႂၢမ်းၸူးထိုင် ၵူႈၸၢႆးသိုၵ်းႁၢၼ် ႁၵ်ႉၵၢၼ်မိူင်း လၢင်းၼပ်ႉယမ် ၸဝ်ႈၸၢႆးသိုၵ်းႁၢၼ် မႅၵ်ႇထူင်ၵွင်ပႃး ယူႇၸွမ်းၼႂ်းၵႄႈၼႂ်းလွႆ တုၵ်ႉၶတၢၼ်ႇႁိုဝ်ၵေႃႈ ထၢမ်ဢဝ်ဝႆႉၸဝ်ႈၵႅၼ်ႇၶႅင် ပႃႇၵူမ်ႈၼၢင်းဝႆႉၵွၼ်ႇ ႁႂ်ႈမိူင်းတႆးႁဝ်းယူႇလွတ်ႈလႅဝ်း လွင်ႈႁဝ်းႁၵ်ႉၵၼ် ဢဝ်ဝႆႉဝၼ်းလင် ၵႅတ်ႇၶႄဝၢၼ်ႈမိူင်း ႁႂ်ႈမီးတၢင်းသိူဝ်းသေၵွၼ်ႇ။ ပေႃးမိူင်းသႃႇယႃႇ ႁဝ်းၸွမ်းမူၼ်ႈၸွမ်းၵၼ် ၵူၼ်းလူင်